တေယေႃးယွမ်းၵၼ် တေၶႃႈၼိူၼ်း ၵူင်း ၵူင်းၽိုၵ်း မႃးတႅမ်ႈၽိုၵ်း ဢၼ် ႁႂ်ႈၵိုင်ႇတၢၼ်ႇ သွင်ပေႃႈတၢင်း မႄႈႁဵတ်းလဵင်ႉႁဵတ်း ၼႃႇလူး၊ ႁႂ်ႈၵိုင်ႇတၢၼ်ႇ သွင်ပေႃႈတၢင်း မႄႈႁဵတ်းလဵင်ႉႁဵတ်း ၼႃႇလူး ၼႆၼႃႇ။ ပေႃႈမႄႈၸႂ်ႉႁႂ်ႈႁဵၼ်းဢဝ် သွၼ်ဢဝ် တီႈတႄႉပဵၼ် ပုၼ်ႈလုၵ်ႈၶဝ် လုမ်းလုမ်း တီႈပၼ်မၼ်းသုမ်း ပႅတ်ႈပၢၼ် တိုဝ်ႉယင်း ယွႆႈတၢၼ်ႇ ၶႂၢင်လိၵ်ႈပဵင်း သူၼႆႉၼေႃႈ။ ပေၶႂ်ႈလူယိူင်ႈၶိူင်ႈ ပိူၼ်ႈၵူၼ်းႁၢႆႉၸႂ်မိူၵ်ႈ ပေၶႂ်ႈႁဵၼ်းၶိူင်ႈထိုင် ၵတိူဝ်ႉၸႂ်ပေႃးတင်း မႄႈမဝ် ယွင်ႈၵႂၢင်ႈသွမ်းၼႃႈၵႂၢင်ႈသွမ်း။ ပေႃႈမႄႈလၢတ်ႈပၼ်ႁႂ်ႈထွမ်ႇမႃး ပေႃႈမႄႈလၢတ်ႈပၼ်ႁႂ်ႈထွမ်ႇ ယႃႇဝႆႉၸႂ်သွမ်ႇတၼ်းလူင် ပေႃးဢမ်ႇလုၵ်ႉ ပေႃႈမႄႈတုၵ်ႉယၢပ်ႇၵွမ်ႈ ႁဵတ်းၼင်ႇဢေႃႈ တူႇသဵင်ၵွင်ႈဢွမ်ဢွမ်။ တေႃႇမႃးလဵင်ႉမႃးလုၵ်ႈလၢင်းၼႆႉ ၵိူဝ်းႁႂ်ႈသူၵေႃႈပဵၼ်လူမီးသၼ်ပၢၼ်ထၢၼ်ၵူၼ်း ပူၼ်ႉၵႄႇပိူၼ်ႈၼမ်တႅမ်ႇ ၼႆပေႃးတင်းမႄႈသင်ၵႅမ်သွမ်းလၵ်းသွမ်းသွၼ် သွမ်းလၵ်းသွမ်းသွၼ်ၼႃႇ။ ပေႃးဝႃႈလုၵ်ႈၶဝ်ႁဵၼ်းဢဝ်တၢင်းမေႃတဵမ်တူဝ် တေလႆႈဢွၼ်ႁူဝ်ပူၵ်းပွင်လွင်ႈၵၢၼ်ငၢၼ်းထမ်း ႁႃလဵင်ႉႁၢင်ႈၶမ်း ပေႃးတၢင်းမႄႈဢမ်ႇယၢပ်ႇ မိူၼ်မိူဝ်ႈဝၼ်းၼႃႈဢွၼ်။ ယွၼ်းႁႂ်ႈသူလုၵ်ႈလၢင်း ႁၢင်ႈႁဵၼ်းႁူႉလၵ်း ႁူႉၸၵ်းႁၵ်ႉၼိူဝ်ပေႃႈတၢင်းမႄႈ ႁႃလဵင်ႉႁဵတ်းလဵင်ႉ ၵဵပ်းဢွမ်တွမ်လုၵ်ႈယိင်းလုၵ်ႈၸၢႆး ပဵၼ်ၵူၼ်း။ ၼိုင်ႈပၢၼ်ဝႆႉႁႃပိင်ႇၺႃႇ သွင်ပၢၼ်ဝႆႉႁႃႁုၵ်ႉသႃႇ ပေႃးထိုင်သၢမ်ၵႂႃႇတႄႉ လူဝ်ႇထၢမ်ႁႃလွင်ႈထမ်းတြႃး ၽႃႇဝၼႃႇ ပႄႇဝႆႉၶဝ်ႈၵူၼ်း။ ၵူၼ်းၼႃႈၵေႃႈ လႆႈၵႂႃႇတိုၼ်းႁၵ်ႉၼိူဝ်လုၵ်ႈလၢင်း လုၵ်ႈလၢင်းမၼ်းတႄႉ မၢင်ၵေႃႉယင်းမႃးသင်ႇလိုမ်း မႃးၵုင်ႇၶမ်းၸဝ်ႈမွၼ်း ၼႃႈၸွမ် ႁႅမ်ပေႃးၶႂ်ႈတူၺ်း ၼႃႈလွင်ႈၼႆႉၼေႃႈ။ ပေႃႈမႄႈလၢတ်ႈပၼ်လုၵ်ႈၶဝ် တွင်းဢဝ်လၢၼ်ၵၼ် ပေႃးဝၼ်းၼိုင်ႈမႃး လုၵ်ႈတိုၼ်ႇႁူႉႁွႆးဢၵျွင်း ပေႃႈတၢင်းမႄႈပႅင်းႁၵ်ႉၼိူဝ်လုၵ်ႈလၢင်းၼႆႉ မၼ်းမဝ်တေႃႇတေႃႇ ပေႃးၶႂ်ႈၸပ်းၶေႃႈၸပ်းမႃးယွင်ႈၼႆ။ ႁွမ်ႁၵ်ႉႁၢႆ လုၵ်ႈယိင်းလုၵ်ႈၸၢႆး မႄႈတင်းပေႃႈ ၶႅၼ်းတေႃႇမေႃႁူႉၶိုၼ်း ၼႂ်းၵုင်ႇမုၼ်ငဝ်း လူႇမူၼ်ႇၼႃႇငဝ်း။ ႁွင်ႉလုၵ်ႈႁဵၼ်းဢဝ်ပိင်ႇၺႃႇ ပုၼ်ႈတႃႇပေႃႈမႄႈၵၢၼ်သူင်ႇယိုၼ်ႈ ငိုၼ်းၵႃႈထိူမ်လႄႈ တၢင်းၵႃႈၵိၼ်ၸႂ်ၸွမ်း မႃးၸၢႆႇပၼ်ထၢၼ်ႈပေႃႈမႃး။ ႁဵၼ်းၼႆႉ တေၵႆႉႁဵတ်းလိင်ႉႁဵတ်းငၢၼ်း တေသေပၢႆၵျွင်း သွႆးတွင်းဝႆႉမၢၼ်ႇမၢၼ်ႇ ဢမ်ႇၶိုၼ်ႈတၢၼ်ႇပၼ် ပေႃႈတၢင်းမႄႈႁုၵ်ႉသႂ်။ ႁဝ်းၵေႃႈပဵၼ်ပေႃႈတၢင်းမႄႈ တေၶၢမ်ႇႁႃၶဝ်ႈငိုၼ်းယိုၼ်ႈၸွမ်း မႃးသူင်ႇပၼ်လုၵ်ႈလၢင်း ဝႆႉၶမ်ႈဝၼ်းၼႃႈၼႆႉၼေႃႈ။ ၸႃႉသူပီႈၼွင်ႉ ပေႃးပွင်ႇၸႂ်လမ် ၵႂၢမ်းၼမ်မေႃမႄး ပေႃးၼႄလၢတ်ႈၵႂၢမ်း ၸႃႉသူတေႃႇၵၼ်ၼႃႈမွၼ်းသႂ်။ ၶမ်းလူႇႁၵ်ႉပေႃႈတၢင်းမႄႈ မေႃႁၵ်ႉႁွမ်ၽွမ်ႉႁႅင်း ႁၵ်ႉၽႅင်းပီႈတၢင်းၼွင်ႉ တေပွင်ႇၵႂၢမ်းဝႃႈၽိတ်း ၽႅၵ်ႇၵၼ်မေႃၼႃႈၵၼ်ၼႃႈမေႃ။ ၼွင်ႉႁႂ်ႈႁၵ်ႉပီႈ ပီႈမေႃႁၵ်ႉၼွင်ႉ တွႆႇၵွင်ႈမိုဝ်းၸႅၼ်ႇ ၵမ်ၵႅၼ်ႇဝႆႉဢမ်ႇၽႃႈ ဝၢႆႇၼႃႈမႃးႁူမ်ႈပၢႆးဝူၼ်ႉ ထူပ်းၵူၼ်းႁွမ် မႃးၽေႃႇၵၼ်ၶဝ်ႈၶူၼ်ၼႃႈလူး။ ပေႃးဝႃႈမေႃႁၵ်ႉၵၼ်ၼႆ မိူၼ်မႆႉလၢႆလႅမ် မႃးဢႅမ်ႇဢဝ်မၢတ်ႈတုမ်မႃးၵႅၼ်ႇ ၽႂ်ၶႂ်ႈႁၵ်ႉၵေႃႈ ယၢပ်ႇၼႅၼ်ႈ ႁႂ်ႈသၢင်ႈႁၵ်ႉလႆႈတင်းလူင်ၼႃႈ။ ႁႂ်ႈမေႃတူၺ်းထိုင်ၸွႆႈထႅမ်ၼိူဝ်ၵၼ် မီးသင်ပေႉပၼ်ၼႄၵၼ် ပေႉဢဝ်သိမ်းမူင်း ထူင်ၸူးယိုၼ်ႈဝၢင်း ပီႈတၢင်းၼွင်ႉ ပဵင်းၽဵင်ႇပဵင်းမႅၼ်ႈတၢင်း မႃးထူင်ၼႆ။ သွင်ဢၼ်ၵႂၢမ်းဢူၼ်ႈဝၢၼ်ထူၼ်ႈ သႂ်ႇပီႈတၢင်းၼွင်ႉ ၸူဝ်ႈႁွင်ႉၵၼ်ၸွႆႈ လူႇၸွႆႈတူၺ်း ပေႃႈတၢင်းမႄႈမီး ၵုင်ႇၼမ်မႃးၵိုင်ႇ။ ပေႃးဝႃႈလုၵ်ႈပေႃႈလုၵ်ႈမႄႈ ႁၵ်ႉၵၼ်ႁဵတ်းၼင်ႇ ၵႂၢမ်းမႃးသင်ႇ ဢူႈမႄႈၵႆႉဢူႈၵႂၢၼ် တွၼ်ႈၼႆႉတႄႉ ၸႂ်ပေႃးလေႃးမႄႈၸူမ်းၼႅၼ်ႈ ပီၶမ်ႈဝၢၼ်ၶိုၼ်း။ လဵၵ်ႉၼႃႈလဵၵ်ႉႁၢႆ လုၵ်ႈယိင်းလုၵ်ႈၸၢႆး ပေႃႈတၢင်းမႄႈ တေပႅတ်ႈလိုမ်း ၶေႃႈၵႂၢမ်းမႃးလၢတ်ႈၵႂၢမ်းသင် မၼ်းသင်တေသၢင်ႈၵတ်းယဵၼ် တင်းမုင်ႈမွင်း သူးတွင်းလုၵ်ႈလၢင်း ဝႆႉၵေႃႈ ၸဵဝ်းသုမ်ႇၸဵဝ်းလႄႈၸဵဝ်းပဵၼ် ဢမ်ႇႁွၼ်ႇႁႂ်ႈတွၼ်ႈထူပ်း မႃးလွင်ႈၽေးၶဵၼ်ၼၼ်ႉၼႃႇ။ ၸူးၸႂ်မိူၵ်ႈၸႂ်ယွင်ႈ လၢတ်ႈႁႃထွင်ႇၵႂၢႆႇၵႂၢႆႇ၊ ၸူးၸႂ်သဝ်းၸႂ်သႅဝ်း ထၢမ်ႁႃလႅဝ်းလွၼ်ႉလွၼ်ႉ၊ ၸူးၸႂ်ပုတ်းၸႂ်ၶၢတ်ႇ ၵွႆႈၶႂ်ႈပၢတ်ႇၶႂ်ႈထိူဝ်၊ ၸူးၸႂ်ႁၢဝ်ႈၸႂ်ၵျၢမ်း ယၢမ်းလႂ်ၵေႃႈထၢမ်တႅၼ်း ၸူးၸႂ်ၼိုၵ်းၸႂ်ၼူၵ်ႉ ပိူၼ်ႈလႆႈတူၵ်းၶိူဝ်းၶိူဝ်း ၸူးၸႂ်မူၼ်ႈၸႂ်ပျေႃႇ ၶႂ်ႈၶူဝ်တေႃႇမိူင်းလႅင် ၸူးၸႂ်ၵူဝ်ၸႂ်ဢၢႆ ၶႂ်ႈယူႇလၢႆမူၵ်းႁိူၼ်း ၸူးၸႂ်ၼၵ်းၸႂ်တိုမ် လိုမ်းတၢင်းလီတႃႇသေႇ ၸူးၸႂ်ၶၢၼ်ႉၸႂ်ၼၵ်း တၵ်းႁဵတ်းသင်ဢမ်ႇဢွင်ႇၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၶႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၶႃႇရဝ ၵူမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်းၸဝ်ႈ သင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် လႆႈမီးတၢင်းမဵတ်ႉတႃႇတြႃး လႆႈပဵၼ်ၶူဝ်ငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈၽိတ်ႈမွၵ်ႇလၢတ်ႈပၼ်လုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး လႆႈသျႄးပၼ်ၵူႈမိူဝ်ႈၵူႈဝၼ်း ႁႂ်ႈလႆႈထွမ်ႇ ႁႂ်ႈလႆႈယိၼ်း ႁႂ်ႈလႆႈဢုပ်ႇ ႁႂ်ႈလႆႈဢူဝ်း ႁႂ်ႈလႆႈၸူဝ်းၵၼ်သိုပ်ႇသၢၼ် ၽိင်ႈထုင်းတၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ၵႄႈၵၢင်ၵမ်ႇၽႃႇလေႃးၵ တေလီတေၵျႃႉ လုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး မေႃဢုပ်ႇၵႂၢမ်းတႆး မေႃလၢတ်ႈၵႂၢမ်းတႆး မေႃထွမ်ႇၵႂၢမ်းတႆး မေႃသိုပ်ႇသၢၼ် ၽိင်ႈထုင်းတၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ၵႂၢမ်းဢွၵ်ႇၵႂၢမ်းၶႃႈ ပိတ်ႉၸေးဢယေးယႂ်ႇ ၶွင်ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆးၸွမ်းၵၼ်ၶႃႈဢေႃႈၼေႃႈ။ ထွမ်ႇတႄႇငဝ်ႈတေႃႇထိုင်ပၢႆသေတႃႉ မီးတၢင်းမဵတ်ႉတႃႇတြႃး ၸႃႇၵၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် 062-649-9249။ ၼွင်ႉၼၢင်း ၼွင်ႉၼၢင်းဢိူၺ်း ၼွင်ႉၼၢင်းဢိူၺ်း မႂ်းမီးယူႇလႂ် ၸႂ်ၸပ်းၼွင်ႉ မိူဝ်ႈတိုၵ်ႉလႆႈငိၼ်းၶၢဝ်ႇ ယူႇသဝ်းႁိမ်းလႂ် ပိူၼ်ႈဢုပ်ႇလွင်ႈၼွင်ႉၼၢင်းသၢဝ် တၢင်းယုမ်ႇၼၢင်းၼႆႉ ငၢႆးမိူၼ်မွၵ်ႇမူဝ် မီးၼႂ်းၼမ်ႉၼွင်ၵတ်းယဵၼ် မဝ်ၸွမ်းယွင်ႈၵႃႈပဵၼ်ယဝ်ႉ။ သင်ၸိူဝ်ႉဝႃႈ လႆႈထူပ်းၺႃးၼွင်ႉၸိုင် လွင်ႈႁၵ်ႉၼႂ်းၸႂ် ဢၢင်ႈမွၵ်ႇၼႄၼွင်ႉၼၢင်းသၢဝ် ၵူၺ်းၵႃႈယၢမ်းၼႆႉ ၸၢႆးတေမွၵ်ႇၽႂ် တၢင်းႁၵ်ႉမီးတီႈၼႂ်းၸႂ် သိမ်းဝႆႉတႃႇၼွင်ႉၵေႃႉလဵဝ်။ သင်ဝႃႈ သၢဝ်ၼွင်ႉမီးတၢင်းဢီးလူ ၼိူဝ်ပီႈၸၢႆးဢွၼ်ႇၼိုင်ႈၸိုင် ပီႈတေသူင်ႇပၼ်ၶေႃႈၵႂၢမ်းဝၢၼ် ပေႃးၼွင်ႉယိၼ်းၵႂၢမ်း တၢင်းႁၵ်ႉတႃႇၼၢင်း ၶႅၼ်းတေႃႈယိၼ်းၸႂ်ယိၼ်းထွမ်ႇ ၸၢႆးတေမွၵ်ႇၼႄၼွင်ႉၼၢင်း။ ၵွၼ်ႇ ၸၢႆးမႂ်းယွင်ႈၸွမ်းၼွင်ႉဢွၼ်ႇ။ သင်ဝႃႈ သၢဝ်ၼွင်ႉမီးတၢင်းဢီးလူ ၼိူဝ်ပီႈၸၢႆးတွၼ်ႈၼိုင်ႈၸိုင် ပီႈတေသူင်ႇပၼ်ၶေႃႈၵႂၢမ်းဝၢၼ် ပေႃးၼွင်ႉငိၼ်းၵႂၢမ်း တၢင်းႁၵ်ႉတႃႇၼၢင်း ၶႅၼ်းတေႃႈယဵၼ်ၸႂ်ငိၼ်းထွမ်ႇ ၸၢႆးတေမွပ်ႈၼႄၼွင်ႉၼၢင်း။ ပီႈႁၵ်ႉၼွင်ႉဢမ်ႇမီးဝၼ်းလိုမ်းယဝ်ႉ ၼႃႈဢူၵ်းၸၢႆးမၢဝ်း ဢၢင်ႈၽႃႇၼႄၼွင်ႉၼၢင်းသၢဝ် တၢင်းႁၵ်ႉၸၢႆးၼႆႉ မီးၸိူင်ႉၼင်ႇၼႆ ၼၢင်းၼွင်ႉၸွမ်းႁူႉလူးၵွၼ်ႇ ၸၢႆးမႂ်းယွင်ႈၸွမ်းၼွင်ႉဢွၼ်ႇ။ ၼွင်ႉၼၢင်း ၼွင်ႉၼၢင်းဢိူၺ်း ၼွင်ႉၼၢင်းဢိူၺ်း မႂ်းမီးယူႇလႂ်။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 06264999249 ၶႃႈ။ ထိုင်ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈ မႃးႁူပ်ႉထူပ်းထိုင်ၺႃးၵၼ် ဝၼ်းမိူဝ်ႈၼႆႉ လေႃႇမူၼ်ႈတူၼ်ႈၸႂ်ပၼ် ဝွၵ်းဝၢၵ်ႈပဵၼ်ၼမ်ႉၵႂၢမ်းတႆးပၢၼ်ၵဝ်ႇ ၸၢႆးမူႇလိင်ႇ ၸႃႇတိ တၢင်ႇၵေးသီး တၢင်းဝဵင်းႁႅင်းၵေႃႈလႆႈ ဝွၵ်းဝၢၵ်ႈၽၢၵ်ႇတွၼ်ႈပၼ် ပီႈၼွင်ႉႁဝ်းၶႃႈ ၸိူဝ်းၸႃႉပဵၼ်လုၵ်ႈပဵၼ်လၢင်း ပဵၼ်ပေႃႈမႄႈ တၢင်းယဵၼ်ငႄႈ ၼင်ႇႁိုဝ်တေယူႇလူၺ်ႈၵၼ်လႆႈ ၼႂ်းၵမ်ႇၽႃႇလေႃးၵ တေလီတေၵျႃႉ ပေႃႈမႄႈလုၵ်ႈ ပေႃႈမေႃႁၵ်ႉပႅင်းတေႃႇၵၼ် ၶိုင်ပွင်ၼႃႈႁိူၼ်းတႃယေး ၸီးပွႆးယေး ႁႂ်ႈလီသေဢွၼ်တွၼ်းသေၵဝ်ႇ ပီႈၼွင်ႉႁဝ်းၶႃႈ။ ၼမ်ႉၵႂၢမ်းပုၵ်ႈတီႈၼိုင်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ ဢမတ တၢင်းတႅမ်ႈတၢင်းႁွင်ႉ ၸိူဝ်ႉၶိူဝ်းတႆး ပထဝ်ႈသၢႆမၢဝ်း တီႈလႆႈလပ်းတႃလိုမ်းမိူင်း ၵႂႃႇႁဝ်းပႅတ်ႈယဝ်ႉၶႃႈ။ ၵူၺ်းၼႃႇဝႃႈ ၼမ်ႉၵႂၢမ်းပုၵ်ႈၼႆႉ ၼမ်ႉၵႂၢမ်းၼွင်ႉၼၢင်း ထွမ်ႇပွၵ်ႈလႂ်ၵေႃႈ ပဵၼ်ဢၼ်မူၼ်ႈပျေႃႇ ပျေႃႇတၢင်းႁူ ပျေႃႇတၢင်းတႃ ပျေႃႇတၢင်းတူဝ် ပျေႃႇတၢင်းၸႂ် ပျေႃႇတၢင်းတၢင်ပၢႆး ဝူၼ်ႉၶုၵ်းၶူၼ်ႉဝူၼ်ႉထိုင် တၢင်းႁၵ်ႉတၢင်းပႅင်း ပၢၼ်ပဵၼ်ၵူၼ်း တီႈႁဝ်းၶႃႈလႆႈႁူႉၸၵ်းမိုတ်ႈၵိုဝ်းၵၼ် မိူဝ်ႈပဵၼ်မၢဝ်ႇပဵၼ်သၢဝ် ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ မႂ်ႇသုင်ထိုင်ၵူႈၸဝ်ႈၵူႈပႃး ပီႈၼွင်ႉဢမျႃးဢေႃႈ။ တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်း ၼႃႈၽဵတ်ႉ ၵူႈတီႈၵူႈတၢင်းၶႃႈ တီႈလႆႈသိုပ်ႇထွမ်ႇငိၼ်းလႄႈ တီႈလႆႈသိုပ်ႇသျႄးပၼ် တၢင်းယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸိူဝ်းၸႃႉထွမ်ႇငိၼ်း ၸွမ်းလူၸွမ်းတူၺ်း ၸွမ်းတိတ်းတၢမ်းယူႇ တၢင်းလႅင်းယူႇထုပ်ႉပႃး ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO ၼေႃႈ။ ၸွမ်းထွမ်ႇၸွမ်းငိၼ်း ၸွမ်းလူၸွမ်းတူၺ်း ၸွမ်းတိတ်းတၢမ်းသေလႄႈ မၢၵ်ႇႁူဝ်ၸႂ် ၶႅၼ်းတေႃႈ တဵမ်လူၺ်ႈလွင်ႈတၢင်းမဵတ်ႉတႃႇတြႃးၼႆၵေႃႈ ပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈငိၼ်း လႆႈဢုပ်ႇလႆႈဢူဝ်း လႆႈၸူဝ်းၵၼ် ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ပၢၼ်ပဵၼ်ၵူၼ်းႁဝ်း ပီႈၸေးဢယေးယႂ်ႇ ၶွင်ၸိူဝ်ႉၶိူဝ်းတႆးႁဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ဢွၼ်တၢင်းသုတ်း မိူဝ်ႈၼႆႉၶႃႈ ယွၼ်းၵၼ်တေႃႇ ပီႈၼွင်ႉႁဝ်းၶႃႈၼေႃႈ ယွၼ်းပဵၼ်တူဝ်တႃႇတူဝ်တႅၼ်း တူဝ်တၢင်ႇတူဝ်တႅၼ်း တပႄးတပၢၼ်း ယႂ်ႇယႂ်ႇၼမ်ၼမ်ၶႃႈ။ ၸိူဝ်းၸႃႉလႆႈပဵၼ်တႆးၵေႃႉတႆးသေႇ ၸိူဝ်းၸႃႉလႆႈၸွမ်းတိတ်းတၢမ်းယူႇ တၢင်းလႅင်းၶွင်ၾဵတ်ႉပုၵ်ႉ တႆးထႆး 198 ပီႈၼွင်ႉႁဝ်းၶႃႈ။ ဢလူဝ်းလူဝ်း လုၵ်ႈဢွၼ်ႇၵေႃႈ ဢမ်ႇတၼ်းလႆႈဢၼ်ၼႆႉၼေႃႈ၊ ဢမ်ႇလႆႈဝႆႉၸႂ်ပႃႈၼၵ်း ဢမ်ႇလႆႈဝႆႉၸႂ်ပႃႈၼွၵ်ႈပႃႈၼႂ်းတေႃႇၵၼ်ၶႃႈၼေႃႈ။ ဢမ်ႇလႆႈဝႃႈ ၶဝ်ႈသၢၼ်လိူၵ်ႈၶဝ်ႈပိူၵ်ႇယူၺ်း ဢမ်ႇၸႂ်ႈ ပီႈၼွင်ႉႁဝ်းၶႃႈ။ တီႈလႆႈယွၼ်းပဵၼ်တႆးၵေႃႉတႆးသေႇၵၼ်မႃးတင်းၼမ်သေလႄႈ လုၵ်ႈဢွၼ်ႇလႆႈႁပ်ႉဢဝ်ၶဝ်ႈမႃး ႁိူဝ်ႈ လုၵ်ႈဢွၼ်ႇဝႃႈ ႁဵတ်းၵႂႃႇႁဵတ်းမႃး ႁဵတ်းႁႂ်ႈတႆးၵေႃႉတႆးသေႇ မွင်ၵေႃႉလႆႈႁၢႆလၢႆပႅတ်ႈ မွင်ၵေႃႉၸိူဝ်းၸႃႉၼဵၵ်းၸွမ်းတိတ်းတၢမ်းယူႇယဝ်ႉ ၼဵၵ်းၸွမ်းယူႇယဝ်ႉ လႆႈႁၢႆလၢႆဢွၵ်ႇၵႂႃႇပႅတ်ႈ။ ဢလူဝ်းလူဝ်းလူဝ်း ၸိူဝ်းႁၢႆလၢႆၵႂႃႇၼမ်ၼႃႇ။ ပေႃးၸိူင်ႉၼင်ႇၼၼ်ၵေႃႈ ၵၼ်တေႃႇတေႃႇသေလႄႈ ဢမ်ႇလႆႈမီးတၢင်းၸေႇတၼႃႇ တႃႇတီႈတေဢီးၽႂ်လႂ်ဢွၵ်ႇပႅတ်ႈၼႆလႄႈ ပေႃးၸိူင်ႉၼင်ႇၼၼ်ၵေႃႈ ႁႂ်ႈပီႈၼွင်ႉႁဝ်းၶႃႈ ၸွႆႈၵၼ်ယွၼ်းပဵၼ်တႆးၵေႃႉတႆးသေမႃးထႅင်ႈ ၸွမ်းၼဵၵ်းတီႈဝႃႈ တိတ်းတၢမ်းၼၼ်ႉထႅင်ႈ ယႂ်ႇယႂ်ႇၼမ်ၼမ်ၼေႃႈ။ တၢင်းလႅင်းၶွင် ၾဵတ်ႉပုၵ်ႉ တႆးထႆး 198 ယဝ်ႉၵေႃႈ တၢင်းလႅင်း ယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႈပႃး ပီႈၼွင်ႉႁဝ်းၶႃႈ ၵၼ်တေႃႇတေႃႇၶႃႈၼႃႈ။ ယႃႇပေဝႆႉၼမ်ႉၵၼ်ၼၵ်း ၸႂ်ၵၼ်ၼႂ်း ယႃႇပေၼႃႈဝႆႉၼမ်ႉၵၼ်ၼႂ်း ၸႂ်ၵၼ်ၼွၵ်ႈတေႃႇၵၼ်ၶႃႈၼေႃႈ။ ယႃႇပေလႆႈၽိတ်းပိူင်ႈႁိုင်ၵိူင်ႇ ၵႃႇယၵမ်ႇဢပျတ်ႈ ဝၸီႇၵမ်ႇဢပျတ်ႈ မၼေႃးၵမ်ႇဢပျတ်ႈ တေႃႇၵၼ်ၶႃႈၼေႃႈ။ ၵူၼ်းႁဝ်းမၼ်းၽိတ်းပိူင်ႈႁိုင်ၵိူင်ႇလႆႈ ၵူၺ်းၼႃႇ ၸေႇတၼႃႇၼၼ်ႉ ဢမ်ႇလႆႈပဵၼ်တႃႇတီႈတေဝႃႈ မႃးသၢၼ်ၶတ်း ဢမ်ႇႁႂ်ႈလႆႈထွမ်ႇယိၼ်း ဢမ်ႇႁႂ်ႈလႆႈၸွမ်းတိတ်းတၢမ်းၵၼ် ဢမ်ႇၸႂ်ႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၵၼ်တေႃႇတေႃႇသေလႄႈ ၶႅၼ်းတေႃႈႁႂ်ႈပီႈၼွင်ႉႁဝ်းၶႃႈ ၼဵၵ်းၵၼ်ၶဝ်ႈမႃး ယွၼ်းၵၼ်ၶဝ်ႈမႃးထႅင်ႈၼေႃႈ။ တၢင်းလႅင်း ၾဵတ်ႉပုၵ်ႉ တႆးထႆး 198 လႄႈ တၢင်းလႅင်း ယူႇထုပ်ႉ ပီႈၼွင်ႉႁဝ်းၶႃႈ ၵွပ်ႈပိူဝ်ႈဝႃႈ လုၵ်ႈဢွၼ်ႇမၼ်းႁပ်ႉတႆးၵေႃႉၶဝ်ႈမႃးၼမ်ၼမ်တၢၼ်ႇသေလႄႈ မၼ်းတဵမ်မၼ်းလူၼ်ႉ မၼ်းႁဵတ်းႁႂ်ႈမွင်ၵေႃႉ လႆႈလုတ်းဢွၵ်ႇၵႂႃႇပႅတ်ႈ ပဵၼ်ၼင်ႇၼႆၶႃႈ။ ၵၼ်တေႃႇတေႃႇၶႃႈၼႃႈ ပီႈၼွင်ႉႁဝ်းၶႃႈ ယႃႇပေလႆႈပဵၼ်ဝူတ်ႈပဵၼ်ၵၢမ်ႇ ယႃႇပေလႆႈဝႆႉဝူတ်ႈဝႆႉၵၢမ်ႇႁင်းၵၼ် ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ၸိူဝ်းၸႃႉလႆႈၵႂႃႇၽိတ်ႈပၢင်း ပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်မႃးဝႆႉ တႃႇပုၼ်ႈပုၼ်ႈၽွၼ်း တေဢဝ်ၾႆးၸပ်းတဵၼ်းတႂ်ႈ။ မိူဝ်ႈၼႆႉ ပႆႇလီဢဝ် တေဢဝ်ၾႆးၸပ်းတဵၼ်းတႂ်ႈ။ မိူဝ်ႈၼႆႉ ဢဝ်ၵူဝ်းၵႂၢႆႇဝႆႉတီႈၶဵင်ႇၽြႃး ဢမ်ႇဝႃႈမိူင်းတႆးလႄႈ မိူင်းထႆးၵေႃႈယဝ်ႉ။ တေႃႈလဵဝ်ၼႆႉၵႂႃႇၼႃႈ ၼႂ်းၽွင်းယၢမ်းလိူၼ် 10 မႂ်ႇ မိူဝ်ႈလဵဝ်ပဵၼ်လိူၼ် 10 ၼႂ်းဝႃႇယဝ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ လိူၼ် 10 မႂ်ႇယဝ်ႉ ဝၼ်းလီဝၼ်းမျၢတ်ႈဝၼ်းထုၼ်း ၼႂ်းၽွင်းယၢမ်းလိူၼ် 10 မႂ်ႇ မီးဝၼ်းၵျႃႇသပတေး ဝၼ်းၽတ်းတီႈ 5 မိူဝ်ႈၽုၵ်ႈၶႃႈ။ လိူၼ် 10 မႂ်ႇ ၶိုၼ်ႈ 3 ၶမ်ႈ 3 ၶမ်ႈ သုၵ်ႈမိုဝ်းပႂ်ႉၵိၼ် ဢမ်ႇတူၵ်းတၢင်းယၢပ်ႇၵိၼ်။ ဝၼ်းၸၼေႇ ဝၼ်းသဝ် တီႈ 7 လိူၼ် 10 မႂ်ႇ ၶိုၼ်ႈ 5 ၶမ်ႈ။ ဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 8 ဝၼ်းၼၼ်ႉပဵၼ်ဝၼ်းႁူဝ်ၶဝ်ႈ လိူၼ် 10 မႂ်ႇ ၶိုၼ်ႈ 6 ၶမ်ႈ 6 ၶမ်ႈ ၶီႇႁိူဝ်းၶမ်းၵႂႃႇၵႃႉ ပဵၼ်ဝၼ်းလီဝၼ်းၵျႃႉ။ ဝၼ်းဢင်းၵႃး ဝၼ်းၵၢၼ်း တီႈ 10 ဝၼ်းၼၼ်ႉပဵၼ်လိူၼ် 10 မႂ်ႇ ၶိုၼ်ႈ 8 ၶမ်ႈ ပဵၼ်ဝၼ်းသိၼ်ဝၼ်းၽြႃး 10 မႂ်ႇ 8 ၶမ်ႈ။ ၵျႃႇသပတေး ဝၼ်းၽတ်း တီႈ 12 ဢၼ်ၼၼ်ႉၵေႃႈ တေပဵၼ်လိူၼ် 10 မႂ်ႇ ၶိုၼ်ႈ 10 ၶမ်ႈ။ ဝၼ်းၸၼေႇ ဝၼ်းသဝ် တီႈ 12 လိူၼ် 10 မႂ်ႇ ၶိုၼ်ႈ 12 ၶမ်ႈ။ ဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 15 ပဵၼ်ဝၼ်းႁူဝ်ၶဝ်ႈ တေပဵၼ်ဝၼ်းလိူၼ် 10 မႂ်ႇ ၶိုၼ်ႈ 13 ၶမ်ႈ ပေႉၵူႈၸဵင်ႇၼႃႈမိူင်း။ တၼင်းလႃႇ ဝၼ်းၸၼ် တီႈ 16 ပဵၼ်ဝၼ်းႁူဝ်ဢွၵ်ႇ ပဵၼ်ဝၼ်းၽိတ်ႈ ပဵၼ်လိူၼ် 10 မႂ်ႇ ၶိုၼ်ႈ 14 ၶမ်ႈ။ ဢၼ်ၼႆႉ ဝၼ်းလီဝၼ်းမျၢတ်ႈဝၼ်းထုၼ်း။ ယဝ်ႉၵေႃႈ လိူၼ် 10 ၼၼ်ႉ တေၵႂႃႇမူၼ်းမႂ်ႇ ၶိုၼ်ႈ 15 ၶမ်ႈ ၺႃးဝၼ်းဢင်းၵႃး ဝၼ်းၵၢၼ်း တီႈ 17 လိူၼ်မူၼ်းတဵမ်ႁူၺ်ႇ တေပဵၼ်လိူၼ် 10 မူၼ်း။ လိူၼ် 10 မူၼ်း ၸိူဝ်ႉၶိူဝ်းတႆးႁဝ်းၶႃႈ ပိူၼ်ႈတေလႄႇၵၼ်ဢၢပ်ႇၼမ်ႉမႄႈ ပိူၼ်ႈတေလႄႇၵၼ်ဢၢပ်ႇၼမ်ႉမႄႈ ပိူၼ်ႈတေလႄႇၵၼ်ႁဵတ်းပွႆးလွင်းၶဝ်ႈသွမ်းသၢၼ် တႃႇဝုၼ်ႇပုၼ်ႈၽွၼ်း သင်ႇၶႃႇရႁၢၼ်း ၽူႈယႂ်ႇၵူၼ်းလူင် ၵူၼ်းဝၢၼ်ႈၵူၼ်းၼႃး ပူႇၵႄႇပူႇၵၢင်ႉ ဢုၵ်ႉၵထႁူဝ်ပဝ်ႈ ၸႃႉၸိူဝ်းၼႆႉ ၽူႈဢွၼ်ႁူဝ်ထူဝ်းတၢင်းၼႃႈဝၢၼ်ႈ သြႃႇသမႃး သြႃႇတေႃႇၸဝ်ႈသင်ႇၶႃႇရႁၢၼ်း ပိူၼ်ႈၵေႃႈတေလႆႈဢဝ်ၶဝ်ႈသွမ်းသၢၼ် ၸႃႉၸိူဝ်းၼႆႉ ၵွပ်ႈပိူဝ်ႈဝႃႈ ပေႃးထိုင်ၽွင်းယၢမ်းၼႂ်းဝႃႇ 3 လိူၼ်မႃး ၵၢင်ဝႃႇၼင်ႇၼႆ ၼႂ်းၵမ်ႇၽႃႇလေႃးၵႃႉၼႆႉ မွင်တီႈမွင်တၢင်း ယူႇၸမ်ႁူၺ်ႈ ယူႇၸမ်လွႆ ၽင်ႁိုၵ်းၽင်ႁူၺ်ႈ ၺႃးၽေးၼမ်ႉၽေးၾႆးၵေႃႈယဝ်ႉ ၸႃႉၸိူဝ်းၼႆႉ ပိူၼ်ႈၵေႃႈတေလႆႈဢဝ်ၶဝ်ႈသွမ်းသၢၼ် တီႈႁဝ်းၶႃႈလႆႈလွင်း ၵုသူဝ်ႇ ၼင်ႇပၢတ်ႈၼိုင်ႈ လႆႈလူႇၸွမ်းၼိူဝ်ၵၢၼ်ၼိူဝ်ၵျွင်း တီႈသင်ႇၶႃႇၼႂ်းသႃႇသၼႃႇ ၼင်ႇပၢတ်ႈသွင် လူဝ်ႇႁဝ်းလႆႈၸွႆႈထႅမ်ပၼ် ၵူၼ်းဝၢၼ်ႈၵူၼ်းမိူင်းထႅင်ႈ ၸိူဝ်းၸႃႉပိူၼ်ႈလႆႈႁူပ်ႉထူပ်း ၽေးၼမ်ႉၽေးၼႆႉ ၽေးၽိုၼ်းၽေးၾႆး ၽေးၽီၽေးၵူၼ်း ၽေးမၢၵ်ႇပုမ်ႇမၢၵ်ႇပွင်း ၵွင်မျွၵ်ႉမေႃႇထႃႇ ၸႃႉၸိူဝ်းၼႆႉၼေႃႈ။ ပေႃးၸိူင်ႉၼင်ႇၼၼ် လိူၼ် 10 မူၼ်း တေၵႂႃႇႁူပ်ႉထူပ်းၺႃး ဝၼ်းဢင်းၵႃး ဝၼ်းၵၢၼ်း တီႈ 17 ပၢႆပေႃးပဵၼ်ဝၼ်းၵဝ်ႈၵွင်ထႅင်ႈဝၼ်းၼႃႇ။ လိူၼ် 10 မူၼ်း 1 ပီမီးၼိုင်ႈပွၵ်ႈ ယႃႇပေလႆႈၵၢတ်ႇလႆႈၵျႃႉ တႃႇပီႈၼွင်ႉႁဝ်းၶႃႈ တေလႆႈသၢင်ႈပႃႇရမီႇသေလႄႈ တႃႇတီႈတေလႆႈတီႉၽဵဝ်ႈသဵၼ်ႈတၢင်း တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ပိတ်ႉၸုပၼ်ႇ ဢၼႃႇၵၢတ်ႈ မိူဝ်းၼႃႈ ၼင်ႇႁိုဝ်တေၶိုၼ်ႈယႂ်ႇတူဝ်ႈတွၼ်း ပုၼ်ႈၽွၼ်းသႅင်ၾႆး တဵၼ်းဢၢင်းၽိူၵ်ႇဢၢင်းၶၢဝ် ထွင်ႇပိူင်းပၼ် ၵၢမ်ႇၸတႃႇဝႃႇသၼႃႇ ၽူႈလႆႈတႅမ်ႈၼႃႇမ ၸီႇသဵင်သႂ်ႇ တီႈလႅမ်တဵၼ်းသေလႄႈ ဢဝ်ၾႆးၸပ်းတဵၼ်းတႂ်ႈ ႁူပ်ႉထူပ်းၺႃး လိူၼ် 10 မူၼ်း ၼၼ်ႉၶႃႈယဝ်ႉ။ ယႃႇပေလႆႈၵၢတ်ႇလႆႈၵျႃႉ ၸိူဝ်းၸႃႉယူႇယၢၼ်ၵႆၵေႃႈ ႁၢင်ႈႁႅၼ်းၵၼ်ဝႆႉၶႃႈ။ တီႈလႆႈတွင်ႈထၢမ်ၵၼ်မႃးဝႃႈ ဢူဝ်ႈ တၢင်းၼၼ်ႉၸွင်ႇမီးၼႄ ပေႃႈၸေးလေး တၢင်းၼၼ်ႉဢဝ်ဝႆႉပၼ် 10 ၸုမ်ႇၶႃႈၼႃႈ၊ တၢင်းၼၼ်ႉဢဝ်ဝႆႉပၼ်ႁႃႈၸုမ်ႇၶႃႈၼႃႈ။ ၸႃႉၸိူဝ်းၼႆႉ ၼႅတ်ႈႁၢင်ႈႁႅၼ်းဝႆႉၼေႃႈ။ တေတွင်ႈထၢမ်ဝႃႈ လိူၼ် 10 တေၵႂႃႇမူၼ်းဝၼ်းလႂ်။ လိူၼ် 10 မူၼ်း ပိူၼ်ႈႁွင်ႉဝႃႈ တေမီးပွႆးသွမ်းတေႃႇလူင် သွမ်းတေႃႇလၢဝ်ဝီးတဵင်ႈ လၢဝ်ဝီး ၵေႃႈပွင်ႇဝႃႈ လၢဝ်တီႈမၼ်းထွင်ႇပိူင်းပၼ်ၼႆႉ တေလႆႈဝီးပၼ်တၢင်းၵတ်းတၢင်းယဵၼ် ၽူႈလႆႈၼပ်ႉယမ်ၵူဝ်းၵႂၢႆႇ ၽူႈလႆႈသၢင်ႈပႃႇရမီႇ ပွင်ၵၢၼ်လီၵွင်းမူးၵုသူဝ်ႇ သူးတွင်းတိူင်း။ လၢဝ်ဝီးပွင်ႇဝႃႈႁင်၊ လၢဝ်ဝီးၵေႃႈပွင်ႇဝႃႈ လၢဝ်တင်းၸဵတ်းလုၵ်ႈဝၼ်း တီႈယူႇၼႂ်းဝူင်ႈ 7 ဝၼ်းၼႆႉ ၸဵတ်းလုၵ်ႈဝၼ်း ပႅတ်ႇယႃႇႁူႉၼႆႉ တၼင်းၼူၺ်ႇ လၢဝ်တၼင်းၼူၺ်ႇ တၼင်းလႃႇ လၢဝ်တၼင်းလႃႇ ဢင်းၵႃႇ ၵေႃႈလၢဝ်ဢင်းၵႃႇ တၼင်းၼူၺ်ႇ တၼင်းလႃႇ ဢင်းၵႃႇ ပုတ်ႉထ ႁူး ၵျႃႇတေႇ သွၵ်ႉၵျႃႇ ၸၼေႇ ၸဵတ်းလုၵ်ႈဝၼ်း ပႅတ်ႈယႃႇႁူႉ ၵေႃႈပွၵ်ႈတွင်ႈႁူႉ ၵၢင်ၶိုၼ်းယႃႇႁူႉ လၢဝ်ၵူႈႁူၺ်ႇႁူၺ်ႇ တေမႃးၽွမ်ႉၽဵင်ႇၽွမ်ႉႁူမ်ႈ ၽွမ်ႉၽဵင်ႇၽွမ်ႉႁူမ်ႈ ၸူႉတုမ်ၵၼ် ႁူပ်ႉထူပ်းၺႃး ၼႂ်းလိူၼ် 10 မူၼ်း ၼိုင်ႈပီၼိုင်ႈပွၵ်ႈ။ ၶိူဝ်းတႆးႁဝ်းၶႃႈ ၽူႈၶႅၼ်ႇၽူႈလူင်ႉလႅၼ်ႇ ပေႇတၢင်ႇ သြႃႇသမႃး ပိူၼ်ႈၵေႃႈၼပ်ႉတွၵ်ႇဢဝ်ဝၢႆး သၢင်ႈၵျၢၼ်ႇၶိုၼ်ႈယဝ်ႉ တႄႇဢဝ်ၼၼ်ႉမႃး ထေႃႇပေႃးထိုင်လိူၼ် 10 မူၼ်းၼႆႉ တေလႆႈမီးၼမ်ႉတွၵ်ႇလုၵ်ႈဝၼ်းယူႇ ဢမ်ႇယွမ်းသေ 140 ဝၼ်း 140 ဝၼ်း။ ပေႃးဝၢႆးသေ 140 ဝၼ်း 140 ဝၼ်းယဝ်ႉ လႃႇဝီႇတဵင်ႈ တေမႃးတဵင်ႈႁူပ်ႉထူပ်းၺႃး ၼႂ်းလိူၼ်မူၼ်း လိူၼ် 10 မူၼ်း ၼိုင်ႈပီမီးၼိုင်ႈပွၵ်ႈ ပဵၼ်ပုၼ်ႈၽွၼ်းလီၶႃႈ။ ၸိူဝ်းၸႃႉဢမ်ႇယၢမ်ႈ ဝႆႈၽြႃးဢမ်ႇယၢမ်ႈ သူးတွင်းတိူင်ႇ ဢမ်ႇလႆႈၵူဝ်းၵႆႇသေပွၵ်ႈ လႆႈၵူဝ်းၵႆႇၼပ်ႉယမ် တေသူးတွင်းတိူင်ႇ တေပိၼ်ႇလၢႆႈ တၢင်းပဵၼ်ယူႇ ဢၵျၢင်ႉတူဝ်ၸဝ်ႈၵဝ်ႇယဝ်ႉ သူးတွင်းတိူင်ႇ လီတင်းၸဵတ်းလုၵ်ႈဝၼ်း ပႅတ်ႈယႃႇႁူႉ ယႃႇပေလႆႈၵၢတ်ႇလႆႈၵျႃႇၵၼ်ၼေႃႈ။ ၼႂ်းပီသႃႇသၼႃႇ 2567 ဝႃႇၼႆႉ လိူၼ် 10 တေၵႂႃႇမူၼ်း ႁူပ်ႉထူပ်းထိုၵ်ႇၺႃး ၼႂ်းဝၼ်းဢၢင်ႇၵႃႇ တီႈ 17 ၶႃႈ ပီႈၼွင်ႉႁဝ်းၶႃႈၼေႃႈ။ တၢင်းမိူင်းတႆးလႄႈမိူင်းထႆး ၽဵင်ႇပဵင်းၵၼ်ၶႃႈ။ ၽိင်ႈထုင်းတၢင်းႁၢင်ႈလီၶိူဝ်းတႆး လွင်ႈလႃႇဝီႇတဵင်ႈ ၵမ်းတေသပ်းလႅင်းၼႄပၼ်ထႅင်ႈ ထွမ်ႇတဵဝ်းငဝ်း တေႃႇထိုင်ပၢႆ သျႄးပၼ်ၼမ်ၼမ်ၼေႃႈ။ ၵၼ်တေႃႇတေႃႇၶႃႈၼႃႈ ပီႈၼွင်ႉတၢင်းလႅင်းၾဵတ်ႉပုၵ်ႉ တႆးထႆးၼေႃႈ။ ယွၼ်းပဵၼ်တႆးၵေႃႉၵၼ်ထႅင်ႈ ၼဵၵ်းတိတ်းတၢမ်းၵၼ်ထႅင်ႈ ပီႈၼွင်ႉႁဝ်းၶႃႈၼေႃႈ။ တီႈမၼ်းလႆႈလုတ်းဢွၵ်ႇၵႂႃႇပႅတ်ႈ ယႃႇပေၸႂ်လဵၵ်ႉၶေႃးၶူမ် ပီႈၼွင်ႉႁဝ်းၶႃႈၼေႃႈ။ ၼဵၵ်းၵၼ်ၶဝ်ႈမႃးၼမ်ၼမ် ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းပွၵ်ႈတွင်ႈႁူး ဝၼ်းပုတ်ႉ တီႈ 4 လိူၼ်ပီႈၼွင်ႉတႆးႁဝ်း ပဵၼ်လိူၼ် 10 မႂ်ႇၶိုၼ်ႈ 2 ၶမ်ႈ။ ပေႃးပဵၼ်လိူၼ် 10 ၵေႃႈ ပွင်ႇဝႃႈ 10 မႂ်ႇ 10 လွင်ႈၵေႃႈယဝ်ႉ ပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်း။ ပွၵ်ႈတွင်ႈႁူးလႄႈသွၵ်ႉၵျႃႇ သုၵ်းလႄႈပုတ်ႉ ပုတ်ႉလႄႈသုၵ်း မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလႄႇၵၼ်ႁဵတ်းႁႅၵ်ႈ ႁူပ်ႉထူပ်းထိုၵ်ႇၺႃး ၼႂ်းဝၼ်းပွၵ်ႈတွင်ႈႁူးလႄႈသွၵ်ႉၵျႃႇ ပုတ်ႉလႄႈသုၵ်း သုၵ်းလႄႈပုတ်ႉ ပေႃးပဵၼ်လိူၼ် 10 ၶႃႈၼေႃႈ။ ပွၵ်ႈတွင်ႈႁူးၶိူဝ်းတႆး ဢမ်ႇဝႃႈပဵၼ်ဝၼ်းလီ ဢမ်ႇဝႃႈပဵၼ်ဝၼ်းပႅတ်ႈ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈၼၼ်ႉ ၸိူဝ်းၸႃႉတီႈပိူၼ်ႈဢမ်ႇလီႁဵတ်း လႃႈလႃႈ မႃႇသႃႇပၢင်သွမ်း ၽင်ၽီၽဝ် ၽီလဵင်ႉ ၽီလဵင်ႉၸဝ်ႈတီႈ ယုၵ်ႉယွင်ႈၽိုၼ်ၶူး ပွၵ်ႈတွင်ႈႁူးၶိူဝ်းတႆးႁဝ်းၶႃႈ ဢမ်ႇလႄႇၵၼ်ႁဵတ်း ႁူပ်ႉထူပ်းထိုၵ်ႇၺႃး ၼႂ်းဝၼ်းပွၵ်ႈတွင်ႈႁူး။ ၵူၺ်းၼႃႇ ပွၵ်ႈတွင်ႈႁူးမိူဝ်ႈၼႆႉ ပဵၼ်ဝၼ်းပႅတ်ႈပႃး တၢင်းတီႈဢမ်ႇလီတူၵ်းသႂ်ႇတီႈႁိူၼ်း ဢမ်ႇလီတႄႇၸႃႉပုၵ်းႁိူၼ်းမႂ်ႇ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ် မၼ်းမူၺ်ႉလွင်ႈၼမ်ႉ ဢမ်ႇလီတႄႇၸႃႉႁဵတ်းၽၢႆၼမ်ႉ ၵႂႃႇတႃႇပႆတၢင်း တၢင်းၼမ်ႉတၢင်းႁိူဝ်း ၶုတ်းၼမ်ႉမေႃႇၼမ်ႉႁွင်ႈၼမ်ႉၼွင် တွၵ်ႇၼမ်ႉဢဝေႇၸီႇ ၵေႃႈလီငိူင်ႉဝႄႈ။ မိူဝ်ႈၼႆႉ ႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး ဢူဝ်ႈ ပၢႆပေႃးပဵၼ်ဝၼ်းၽီၵိၼ်မႃပႃး ဢမ်ႇလီတႄႇၸႃႉသိုဝ်ႉမႃမႃးလဵင်ႉ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႈဢမ်ႇမျၢတ်ႈဢမ်ႇမၢၼ် ဢမ်ႇလီတႄႇၸႃႉလူင်းၼႃႈၵၢၼ်မႂ်ႇပႃး ၼႂ်းဝၼ်းမိူဝ်ႈၼႆႉၶႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇၼႂ်းဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈ ဢဵၼ်ဢၼ်တီႈတေပုၵ်ႉၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တီႈပဵၼ်ၵႃႇထႃႇတူဝ်တႅမ်ႈတႄႉတႄႉ ၵႃႇထႃႇတူဝ်ၵျုၵ်ႈတူဝ်မုၼ်းတႄႉတႄႉ သြႃႇသမႃးတႄႉတႄႉ လႆႈၵိၵ်ႈလႆႈၵဵၼ် လႆႈလူင်းဢၢင်ႈ ပဝ်ႇၵျုၵ်ႈမုၼ်း ပဝ်ႇၵႃႇထႃႇသၢင်ႈၸႂ်ပၼ် တႅမ်ႈၵေႃႈတႅမ်ႈၵႃႇထႃႇတႄႉတႄႉ ၵျုၵ်ႈၵေႃႈၵျုၵ်ႈမုၼ်း ဢဝ်ၵႃႇထႃႇတႄႉတႄႉ တူဝ်ၵျုၵ်ႈတူဝ်မုၼ်း မႃးၵျုၵ်ႈမုၼ်းပၼ် ၼႂ်းဝၼ်းလီဝၼ်းမျၢတ်ႈဝၼ်းထုၼ်း ၽိတ်ႈပၢင်းၵႂႃႇဝႆႉပၼ် ပေႃးပဵၼ်တီႈၵျွင်းဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈ မီးႁႂ်ႈပုၵ်ႉၸေႃႇၵူဝ်းၵႆႇ တီႈလဵဝ်ၼၼ်ႉၵေႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႉၸေႃႇတီႈမႄႈပႃႈဝၼ်းၼႃး တဵၼ်းႁွမ်ၸဝ်ႈၶုၼ်သိၵျႃး မဵတ်ႉပုင်ႇႁၢင်ႈၶူးဝႃးၸဝ်ႈႁဝ်းၶႃႈ ဢွင်ႇမႅင်ႇၵူႈပိူင် သထေးလူင်မႅတ်ႉတႃႇယႂ်ႇ တႃႇတီႈတေပၢင်းၶိုၼ်ႈၵူဝ်းၵႆႇ ၼႂ်းဝၼ်းလိူၼ် 10 မူၼ်း လႃႇဝီႇတဵင်ႈ ၵေႃႈၶိုင်ပွင်ပၼ်ယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉ တီႈၵျွင်းၼႆႉ မီးတီႈလဵဝ်ၵူၺ်းၶႃႈၼႃႈ၊ တီႈၵျွင်းဝတ်ႉၽြႃးသိင်ၵူၺ်း၊ ၵျွင်းတီႈၼၼ်ႈတီႈၼႆႈ ဢမ်ႇၸႂ်ႈလႃႈလႃႈ။ ယဝ်ႉၵေႃႈ ပေႃးတေၵႂႃႇတီႈ သုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ ၵႂႃႇၼႅတ်ႈမႃးၼႅတ်ႈၵႂႃႇ ၽႂ်မႃးၽႂ် ၵူၼ်းဢိမ်ႇၵိုၼ်းၵႂႃႇယဝ်ႉ တေဢမ်ႇလႆႈတူၵ်းလႃႈတူၵ်းလိုၼ်းတိုၼ်း တေလႆႈပုၵ်ႉၸေႃႇၵူဝ်းၵႆႇၶွင်တႄႉတႄႉ လႄႇလႂ်ပၢတ်ႇလႂ်ၵေႃႈ ယုၵ်ႉတူဝ်ယေႃးၶိင်း တင်းယိင်းလႄႈၸၢႆး ပႃးၵၼ်ၵႂႃႇပုၵ်ႉၸေႃႇတီႈ သုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ ပီႈၼွင်ႉႁဝ်းၶႃႈ။ တႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉ ပီႈၼွင်ႉႁဝ်းၶႃႈ ယူႇတၢင်းလမ်းပုၼ်း ဝၢၼ်ႈထိပ်ႉ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉတၢင်းပႃႇသၢင်း ၸႃႉၸိူဝ်းၼႆႉၼေႃႈ မႃးၼႂ်းဝဵင်းလမ်းပုၼ်းၶႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ ယူႇတၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇၼၼ်ႉၶႃႈ။ ၵႂႃႇတီႈၼၼ်ႈ ပုၵ်ႉၸေႃႇလႆႈတီႈၼၼ်ႈတီႈလဵဝ်ၶႃႈ။ ၸိူဝ်းၸႃႉပီႈၼွင်ႉႁဝ်းၶႃႈ ယူႇတၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း မႃးတီႈမႄႈဝၢင်းၶႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇၼၼ်ႉၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း ၸွမ်တွင်း တၢင်းလွႆတဝ်ႇ တၢင်းႁွတ်ႇ ၵႂႃႇတီႈႁွတ်ႇၵေႃႈလႆႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းတႂ်ႈႁူင်းယႃသႄႉယုင်ႇ ႁွတ်ႈႁူဝ်ၵိဝ်ႇႁူဝ်ပွၵ်ႉ သၢႆ 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်ႈ မႃးၼႂ်းဝဵင်းမႄႈၸႅမ်ႇၶႃႈ တီႈသႅင်ႇၼွင်ႉၼၢင်းလႅင် ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ တီႈပိူၼ်ႈၶၢႆၶဝ်ႈၽၵ်း ယူႇၼႂ်းၵႄႈၵၢင်သႅင်ႇ တီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈ ပုၵ်ႈၸေႃႇလႆႈတီႈၼၼ်ႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတၢင်းမႄႈလိမ်းမႄႈတႅင်ၶႃႈ ႁဝ်းၶႃႈတေတႆႈပၼ်လုၵ်ႈလၢင်းလုၵ်ႈလၢၼ်ဢေႃႈ။ ၶဝ်တိုၵ်ႉႁဵၼ်းလိၵ်ႈႁဵၼ်းလၢႆးယူႇၶႃႈ။ ၸဵမ်မိူဝ်ႈပုၵ်ႈၸေႃႇၵူဝ်းၵႆႇတႆႈပၼ်မႃးၼႆႉ လိူၼ်သၢမ်ပတ်းႁႃႈပတ်း လိူၼ်မူၼ်းလိူၼ်လပ်း ဢမ်ႇၵၢတ်ႇဢမ်ႇၵျႃႇ ဢူဝ်ႈ တၢင်းႁဵၼ်းၶဝ် ၶႅၼ်ႇၶိုၼ်ႈပေႃးၸေးလေး ၶဝ်မီးတၢင်းယဵၼ်ႇငႄႈၶိုၼ်ႈ ႁူႉၵႂၢမ်းပေႃႈၵႂၢမ်းမႄႈၶိုၼ်ႈ ဢမ်ႇလႆႈပၼ်တၢင်းၶီတၢင်းလိူတ်ႇတၢင်းမႆႈ တေႃႇပေႃႈတေႃႇမႄႈ ၵေႃႈၸူမ်းသိူဝ်းၸွမ်းၶႃႈ။ ပီႈၼွင်ႉတၢင်းမႄႈတႅင် ပီႈၼွင်ႉတၢင်းမႄႈလိမ်း ပီႈၼွင်ႉတၢင်းမွၼ်ႇၸႅမ်ႇ ၸႃႉၸိူဝ်းၼႆႉ ပီႈၼွင်ႉမႄႈတမၢၼ်း ၸႃႉၸိူဝ်းၼႆႉၼေႃႈ။ မိူဝ်ႈလဵဝ်ၵေႃႈ ဢမ်ႇလႆႈၵႂႃႇပုၵ်ႈၸေႃႇၵႆဢႃႉ မႃးတီႈပေႃႈလဵင်ႉတွင်ႇၼႆႉ တီႈဝၢၼ်ႈၵျေႃႇလႄး ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงၵျေႃႇလႄး ပူၼ်ႉၽႆးလႅင်ၽႅပ်ႉမႅပ်ႈၵႂႃႇ ယၵ်ႉတူၺ်းသဝ်လဵၵ်းႁူင်းပွႆႇသဵင်ၶိုၼ်ႈသုင်သုင် ယူႇၽၢႆႇၶႂႃမိုဝ်းၼၼ်ႉၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉပဵၼ်ဝၼ်းပွၵ်ႈတႃႁူး ဝၼ်းပုတ်ႉၼႆလႄႈ ႁဝ်းၶႃႈ ၸိူဝ်းၸႃႉပဵၼ်ၵူၼ်းလုၵ်ႈဝၼ်းပွၵ်ႈတႃႁူး ဝၼ်းပုတ်ႉ တေလႆႈၽႄပဵၼ်သွင်ၶိင်ႇၶႃႈ။ ၵိူတ်ႇၺႃးဝၼ်းပွၵ်ႈတႃႁူး ဝၼ်းပုတ်ႉ ၵိူတ်ႇဢွၼ်တၢင်း 6 မူင်းၵၢင်ၼႂ် ဝၢႆး 6 မူင်းၵၢင်ၶမ်ႈ ပိူၼ်ႈႁွင်ႉဝႃႈ ပွၵ်ႈတႃႁူး ၵၢင်ၶိုၼ်းယႃႇႁူႉ။ ၵူၺ်းၼႃႇဝႃႈ ၵူၼ်းၵေႃႉလႂ်လႆႈၵိူတ်ႇဝၢႆး 6 မူင်းၵၢင်ၼႂ် ဢွၼ်တၢင်း 6 မူင်းၵၢင်ၶမ်ႈၼၼ်ႉ ပိူၼ်ႈႁွင်ႉဝႃႈ ပွၵ်ႈတႃႁူး ဢွၼ်တၢင်း 6 မူင်းၵၢင်ၶမ်ႈ ပိူၼ်ႈႁွင်ႉဝႃႈ ပွၵ်ႈတႃႁူး ၵၢင်ဝၼ်း။ ပေႃးၸိူင်ႉၼင်ႇၼၼ် သီလူတ်ႉလႃးၵႃးၶီႇ ထူင်ပႅၵ်ႉတိုၵ်းပႅၵ်ႉဝႃႈ ႁဵတ်းႁၢင်ႈႁဵတ်းၽၢင် သီႁိူၼ်းသီယေးဝႃႈ ၸႃႉၸိူဝ်းၼႆႉ ပွၵ်ႈတႃႁူး ၵၢင်ဝၼ်း လႄႇၵၼ်ငိူင်ႉဝႄႈ သီၶွင်ႇလႄႈ သီပိူၵ်ႇမၢၵ်ႇၸွၵ်း ဢၼ်ဢမ်းၼၢတ်ႈဝႃႇသၼႃႇ တေတူဝ်ႈတွၼ်းၵႂႃႇၼႃႈ လႄႇၵၼ်သုင်သွင်ႇၸႂ်ႉ သီသွမ်ႇထဝ်ႈသွမ်ႇၼုမ်ႇ သီၶမ်းသီၵမ်ႇထဝ်ႈ သီၼမ်ႉထၢၼ်ႇၼမ်ႉသၵျႃး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း တေၸွမ်းမႃး ၼႂ်းထူင်ၼႂ်းထွင် တေႁွမ်ပွင်းၼမ်လိူင်ႇလႆႈ။ ပွၵ်ႈတႃႁူး ၵၢင်ဝၼ်း လႄႇၵၼ်သုင်သွင်ႇၸႂ်ႉ သီမုၼ်ထဝ်ႈမုၼ်ၼုမ်ႇလႄႈ သီၵမ်ႇထဝ်ႈ ပေႃးႁႂ်ႈမီးတၢင်းမဵတ်ႉတႃႇတြႃး ယူႇလူၺ်ႈၵၼ် လႄႇၵၼ်သုင်သွင်ႇၸႂ်ႉ သီၶၢဝ် သီလမ် သီၶဵဝ် သီလိူင်ၼုမ်ႇ ၼႂ်းပွၵ်ႈတႃႁူး ၵၢင်ဝၼ်း။ ပွၵ်ႈတႃႁူး ၵၢင်ၶိုၼ်းယႃႇႁူႉ ၵိူတ်ႇဢွၼ်တၢင်း 6 မူင်းၵၢင်ၼႂ် ဝၢႆး 6 မူင်းၵၢင်ၶမ်ႈ ပွၵ်ႈတႃႁူး ၵၢင်ၶိုၼ်း ၵႂၢမ်းတႆးႁဝ်းႁွင်ႉဝႃႈ ယႃႇႁူႉ။ လွင်ႈသီလူတ်ႉလႃးၵႃးၶီႇ ၶူဝ်းၼုင်ႈၶူဝ်းဝႆႉ ထူင်ပႅၵ်ႉတိုၵ်းပႅၵ်ႉ လႄႇၵၼ်ငိူင်ႉဝႄႈ သီပိူၵ်ႇမၢၵ်ႇၸွၵ်းလႄႈ သီၶမ်း။ ၼင်ႇႁိုဝ် ဢၼ်ဢမ်းၼၢတ်ႈဝႃႇသၼႃႇ တေတူဝ်ႈတွၼ်းၵႂႃႇၼႃႈ လႄႇၵၼ်သုင်သွင်ႇၸႂ်ႉ သီလႅင် သီၼမ်ႉထၢၼ်ႇၼမ်ႉသၵျႃး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း တေၸွမ်းမႃး ၼႂ်းထူင်ၼႂ်းထွင် တေႁွမ်ပွင်းၼမ်လိူင်ႇလႆႈ လႄႇၵၼ်သုင်သွင်ႇၸႂ်ႉ သီလမ် သီမုၼ်ထဝ်ႈမုၼ်ၼုမ်ႇ သီၼမ်ႉထၢၼ်ႇၼမ်ႉသၵျႃး ႁႂ်ႈမီးတၢင်းမဵတ်ႉတႃႇတြႃး ယူႇလူၺ်ႈၵၼ် လႄႇၵၼ်သုင်သွင်ႇၸႂ်ႉ သီၶွင်ႇ သီၵမ်ႇထဝ်ႈ သီသွမ်ႇထဝ်ႈသွမ်ႇၼုမ်ႇ။ ဢၼ်ၼႆႉ ပွၵ်ႈတႃႁူး ၵၢင်ၶိုၼ်းယႃႇႁူႉ။ ပွၵ်ႈတႃႁူး ၵၢင်ၶိုၼ်းယႃႇႁူႉ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ လႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းၸၼေႇ ဝၼ်းသဝ် ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ပွၵ်ႈတႃႁူး ၵၢင်ဝၼ်း။ ပွၵ်ႈတႃႁူး ၵၢင်ဝၼ်း ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ လႄႇၵၼ်ၵႂႃႇသိုဝ်ႉႁူပ်ႉထူပ်းထိုၵ်ႇၺႃး ၼႂ်းဝၼ်းတၼင်းလႃး ဝၼ်းၸၼ် ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းထိုၵ်ႇၺႃး ၼႂ်းဝၼ်းပွၵ်ႈတႃႁူး ၵၢင်ၶိုၼ်းယႃႇႁူႉ။ ပွၵ်ႈတႃႁူးလႄႈ ပွၵ်ႈတႃႁူးၶိုၼ်း ပဵၼ်ယၢၼ်သူႇၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းၸႆးပရႃႇၵၢၼ် မိူင်းၽၢင်ၶႃႈ တႃႇတီႈတေတႆႈဢဝ်ၸူၵ်ႈဢဝ်လၢပ်ႈ တႃႇတီႈတေတႆႈဝၼ်းၶွပ်ႈၶူပ်ႇဝၼ်းၵိူတ်ႇ တႃႇတီႈတေၵူဝ်းၵႆႇတႆႈဝၼ်းပိုတ်ႇၽုၺ်ႇ သႅင်ႇၵေႃႈယဝ်ႉ တၢင်းမၢၵ်ႈမီးၸီးပွႆးယေးၵေႃႈယဝ်ႉ တႃႇတီႈတေၵူဝ်းၵႆႇတႆႈ ၼႂ်းလိူၼ် 10 မူၼ်း လႃႇဝီႇတဵင်ႇၵေႃႈယဝ်ႉ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူဝ်းၵႆႇလႆႈ ၸႆးပရႃႇၵၢၼ် မိူင်းၽၢင် ၵႂႃႇတီႈၼမ်ႉမေႃႇ 20 ဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၵူၺ်းၶႃႈ။ တၢင်းဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆးတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ႇၶွင်ႇ ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး။ မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် မႃးၼႂ်းဝဵင်းၵဵင်းလၢဝ် တၢင်းတီႈတေၵႂႃႇမႄႈတႅင်ပုၼ်ႉၼေႃႈ။ ပီႈၼွင်ႉႁဝ်းၶႃႈ မႃးတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃး သိင်းၵိူဝ်း ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး တီႈဝၢၼ်ႈမႄႈၼႃႉ ပုၵ်ႈၸေႃႇလႆႈတီႈၼၼ်ႈ။ တၢင်းမိူင်းပၢဝ်ႉၵေႃႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းပဵင်းလူင် လၵ်းတႅင်ႇ သႅင်ႇၸိၼ်းၸႅင်ႇၸေႇ ပိူၼ်ႈသုတ်ႉၶၢႆႉမႃးပိုတ်ႇၽုၺ်ႇ ယူႇတီႈႁိူၼ်းမႄႈထဝ်ႈၵီႇထူဝ်ႇၽူး ႁၢင်ဝၢၼ်ႈၵွင်းမႆႉႁႆး လင်ၶႃးႁိူၼ်းပိူၼ်ႈ တီႈပဵၼ်ၸွမ်ပိဝ်ထႆး မိူဝ်ႈပုၵ်ႈၸေႃႇတီႈၼၼ်ႈ ၼွင်ႉႁွမ်ၵေႃႈယူႇတီႈၼၼ်ႈ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းမိူင်းပွၵ်ႉ သၼ်ယွမ်သၢမ်ပူး မိူဝ်းတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင် ပုၵ်ႈၸေႃႇလႆႈယဝ်ႉၶႃႈ။ ပီႈၼွင်ႉတၢင်းၼႂ်းဝဵင်း ဝဵင်းႁႅင် မႃးတီႈသႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ ၸိူဝ်းၸႃႉတေလဵင်ႉၸဝ်ႈတီႈၸဝ်ႈတၢင်း ဝၼ်းမိူဝ်ႈၽုၵ်ႈၼႆႉ လႆႈလီၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပဵၼ်ၵျႃႇသပတေး ပဵၼ်ဝၼ်းၽတ်း ပဵၼ်လိူၼ် 10 မႂ်ႇၶိုၼ်ႈ 3 ၶမ်ႈ ဢလူဝ်ႇလူဝ်ႇလူဝ်ႇ ၶႅမ်ႉၼႃႇ လဵင်ႉဢွၼ်တၢင်း 9 မူင်းၵၢင်ၼႂ် ၵူၺ်းၼႃႇ ယႃႇပေလဵင်ႉၶွင်လိပ်းၶွင်ၶဵဝ် ပီႈၼွင်ႉႁဝ်းၶႃႈ။ ႁဝ်းယူႇၼႂ်းဝႃႉ 3 လိူၼ်ယူႇ ၸိူင်ႉၼင်ႇၼႆၶႃႈ။ ၵွပ်ႈပိူဝ်ႈဝႃႈ တေႇဝတႃႇ သြႃႇသမႃး ၽီသၢင် ပိူၼ်ႈၵေႃႈ ၶဝ်ႈဝႃႉမိူၼ်ၼင်ႇႁဝ်း ပိူၼ်ႈဢမ်ႇၶႂ်ႈၵိၼ်ၼိူဝ်ႉၵိၼ်ပႃ ပိူၼ်ႈဢမ်ႇၶႂ်ႈၵိၼ်ၶွင်လိပ်းၶွင်ၶဵဝ် ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ မိူဝ်ႈၽုၵ်ႈ တၢင်းမိူင်းတႆးလႄႈမိူင်းထႆး လဵင်ႉလႆႈလီၶႃႈ။ ပေႃးႁဝ်းလဵင်ႉယဝ်ႉ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး သုတ်းသဵင်ႈယဝ်ႉ ၵေႃႈယွၼ်းၸုၼ်ႉလႆႈယဝ်ႉၶႃႈ ပီႈၼွင်ႉႁဝ်းၶႃႈ။ လွင်ႈလဵင်ႉၸဝ်ႈတီႈၸဝ်ႈတၢင်းဢေႃႈ။ တင်းမႄႈသူၺ် လွႆဝႃးဝီး လွႆၸၢင်ႉ ပုၵ်ႈၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး လႆႈတီႈသၢၼ်သူမ်တဵတ်ႉ ၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉ တူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ဢေႃႈ တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ၼမ်ႉမၼ်း ၽီထီ ၼိူဝ်ႁူင်းလိၵ်ႈလဵၼ်ႈသႃလႃး တီႈပိူၼ်ႈမႄးလူတ်ႉမႄးၵႃးၼၼ်ႉၶႃႈ။ မႄႈၶၸၢၼ်း ပူင်ၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႈ သီလႅင်လႅင်ၼၼ်ႉၶႃႈ။ ပုၵ်ႈၸေႃႇလႆႈတီႈၼၼ်ႈဢေႃႈ။ မိူဝ်ႈၽုၵ်ႈ လူႇပေႃႇၸေးလေး ႁဵတ်းဢီႈသင်လီဢေႃႈ ဢမ်ႇလီႁဵတ်းဢီႈသင်ၶႃႈ။ တေလူင်းၼႃႈၵၢၼ်မႂ်ႇဢေႃႈ တေၶၢႆႉတီႈယူႇတီႈၵိၼ်ဢေႃႈ။ ၵမ်းတေမႃးသိုပ်ႇၽတ်းႁေႃး သိုပ်ႇၽတ်းႁေႃး ပိုၼ်ၽႄႈပျႃးၼႄပၼ်ထႅင်ႈၶႃႈ။ ၸိူဝ်းၸႃႉလႆႈပဵၼ်တႆးၵေႃႉတႆးသေယဝ်ႉ လုတ်းၵႂႃႇတီႈၼႃႈ ၾဵတ်ႉပုၵ်ႉတႆးထႆးၵေႃႈ ယွၼ်းပဵၼ်တႆးၵေႃႉၵၼ်ၶဝ်ႈမႃးထႅင်ႈၼေႃႈ။ ၼဵၵ်းတီႈတိတ်းတၢမ်း ၸွမ်းတိတ်းတၢမ်းၼၼ်ႉထႅင်ႈ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈဝႃႈ လုၵ်ႈဢွၼ်ႇ ယွၼ်းတီႈပိူၼ်ႈယွၼ်းပဵၼ်တႆးၵေႃႉသေမႃးၼမ် ႁဵတ်းႁႂ်ႈတႆးၵေႃႉတႆးသေ ႁၢႆလၢႆၵႂႃႇၼမ် ၵူၼ်းၸွမ်းတိတ်းတၢမ်းၵေႃႈ ႁၢႆလၢႆၵႂႃႇပႃး။ ပေႃးၸိူင်ႉၼင်ႇၼၼ်ၵေႃႈ ၼဵၵ်းၶဝ်ႈမႃးထႅင်ႈမႂ်ႇၶႃႈၼႃႈ။ ယႃႇပေလႆႈပဵၼ်ဝူတ်ႈပဵၼ်ၵၢမ်ႇ ယႃႇပေၸႂ်လမ်ၸႂ်ပိတ်းၸႂ်ပွတ်းတေႃႇၵၼ် ပီႈၼွင်ႉႁဝ်းၶႃႈၼေႃႈ။ ႁဝ်းၶႃႈမုင်ႈႁၼ်တၢင်းပဵၼ်ယူႇ ပီႈၼွင်ႉတႆးႁဝ်းၶႃႈ ၸဵမ်မၼ်းၵူၼ်းၽၢၼ်ၵူၼ်းမီး ၵူၼ်းယွမ်ၵူၼ်းပီး ႁၢင်ႈလီႁၢင်ႈၸႃႉ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ ပီႈၼွင်ႉႁဝ်းၶႃႈ။ လွမ်မူၼ်ႈတူၼ်ႈၸႂ်ၼမ်ႉၵႂၢမ်း ၸၢႆးပၢၼ်သႅင်ၶႃႈ သျႄးပၼ်ၼမ်ၼမ်ၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ၼွင်ႉၼၢင်း ၼွင်ႉၼၢင်းဢိူၺ်း ၼွင်ႉၼၢင်းဢိူၺ်း ၼွင်ႉၼၢင်းႁၢင်ႈလီဢွၼ်ႇ ၼွင်ႉၼၢင်းဢွၼ်ႇႁၢင်ႈလီလႅပ်ႈလဝ်ႈ ၸၢႆးမႃးလႆႈႁၼ်မႂ်ႇ ၶႂ်ႈယွၼ်းၽၢၵ်ႇၼၢင်းၼွင်ႉယိင်းၵေႃႉလဵဝ် မၢၵ်ႇႁူဝ်ၸႂ်ၸၢႆး ၼွင်ႉၸွင်ႇတေမီးသေမဵတ်ႉတႃႇႁၵ်ႉပႅင်း ႁပ်ႉဢဝ်လႆႈယူႇႁိုဝ်။ ၵူၼ်းမႃးတေႃႇမိူဝ်ႈလဵဝ်ႁိုင်ၼၼ်ႉ ၸၢႆးမီးၵေႃႉလဵဝ်ၵွႆး လႆႈမႃးႁၼ်ၼၢင်းၼွင်ႉယိင်းၵေႃႉလဵဝ် ဢမ်ႇၽၢတ်ႇလႆႈယဝ်ႉ။ ႁပ်ႉတေႃႇၼွင်ႉၼႂ်းၸႂ် ၶႂ်ႈယူႇလူၺ်ႈၸွမ်း ႁဵတ်းမႅတ်ႈၸႂ်ဢွၼ်ႇၸႂ် ၸၢႆးႁၵ်ႉၼွင်ႉၼႆႉ လိူဝ်သေဝၢၼ်ႈမိူင်း ႁၵ်ႉၼွင်ႉယႂ်ႇၼိူဝ်ပိူၼ်ႈယဝ်ႉ။ ၵေႃႉၼၢင်းမၢႆမီးၵေႃႈ ႁၵ်ႉၵေႃႈမူၼ်ႈ ၸႂ်ဢွၼ်ႇသူၼွင်ႉ ပေႃးဢမ်ႇမီးလႄႈ ၶႂ်ႈသွၼ်ၼွင်ႉၼၢင်း ပဵၼ်ၸူႉႁၵ်ႉဢွၼ်ႇၸႂ်။ ပူၼ်ႉမႃးတေႃႇမိူဝ်ႈလဵဝ်ႁိုင်ၼၼ်ႉ ၸၢႆးမီးၵေႃႉလဵဝ်ၵွႆး လႆႈမႃးႁၼ်ၼၢင်းၼွင်ႉယိင်းၵေႃႉလဵဝ် ဢမ်ႇၽၢတ်ႇလႆႈယဝ်ႉ။ ႁပ်ႉတေႃႇၼွင်ႉၼႂ်းၸႂ် ၶႂ်ႈယူႇလူၺ်ႈၸွမ်း ႁဵတ်းမႅတ်ႈၸႂ်ဢွၼ်ႇၸႂ်။ ၼွင်ႉၼၢင်းဢွၼ်ႇႁၢင်ႈလီလႅပ်ႈလဝ်ႈ ၸၢႆးမႃးလႆႈႁၼ်မႂ်ႇ ၶႂ်ႈယွၼ်းၽၢၵ်ႇၼၢင်းၼွင်ႉယိင်းၵေႃႉလဵဝ် မၢၵ်ႇႁူဝ်ၸႂ်ၸၢႆး ၼွင်ႉၸွင်ႇတေမီးသေမဵတ်ႉတႃႇႁၵ်ႉပႅင်း ႁပ်ႉဢဝ်လႆႈယူႇႁိုဝ်။ ပူၼ်ႉမႃးတေႃႇမိူဝ်ႈလဵဝ်ႁိုင်ၼၼ်ႉ ၸၢႆးမီးၵေႃႉလဵဝ်ၵွႆး လႆႈမႃးႁၼ်ၼၢင်းၼွင်ႉယိင်းၵေႃႉလဵဝ် ဢမ်ႇၽၢတ်ႇလႆႈယဝ်ႉ။ ၵေႃႈၼွင်ႉၼႂ်းၸႂ်ၶႂ်ႈယူႇလူၺ်ႈၸွမ်း ၶဵမ်ၼႅတ်ႈၸႂ်ဢွၼ်ၸႂ် ၸၢႆးႁၵ်ႉၼွင်ႉၼႆႉ လိူဝ်သေဝၢၼ်ႈမိူင်း ႁၵ်ႉၼွင်ႉယႂ်ႇၼိူဝ်ပိူၼ်ႈယဝ်ႉ။ ၵူၼ်းႁၵ်ႉမၢႆမီႈၵေႃႈႁၵ်ႉၵေႃႈမူၼ်ႈ ၸႂ်ဢွၼ်ႇသူၼွင်ႉ ပေႃးဢမ်ႇမီးလႄႈ ၶႂ်ႈႁွင်ႉဢဝ်ၼွင်ႉၼၢင်း ႁဵတ်းမေးႁၵ်ႉဢွၼ်ၸႂ်။ ၼွင်ႉၼၢင်း ၼွင်ႉၼၢင်းဢိူၺ်း ၼွင်ႉၼၢင်းဢိူၺ်း ၼွင်ႉၼၢင်းႁၢင်ႈလီဢွၼ်ႇဢိူၺ်း။ ဢေႃႈၶႃႈ ၸူမ်းသေတႄႉတႄႉၶႃႈ ၶႃႇရဝႃႉ ၵုမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းမုၼ်တၢင်းၵျေးၸူးယႂ်ႇယႂ်ႇၼမ်ၼမ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉထွမ်ႇယိၼ်းၵၼ်ယူႇ တၢင်းႁူင်းပွႆႇသဵင်ၵေႃႈယဝ်ႉ တၢင်းလႅင်းၶွင် ၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 သိုပ်ႇသျႄး သိုပ်ႇထွမ်ႇယိၼ်း တီႈယႃႇတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈ တၢင်းလႅင်း ၾဵတ်ႉပုၵ်ႉ တႆးထႆး 198 ၼေႃႈ ၼဵၵ်းၶဝ်ႈမႃးထႅင်ႈမႂ်ႇၶႃႈ။ ယွၼ်းပဵၼ်တႆးၵေႃႉတႆးသေ ၼဵၵ်းၸွမ်းတိတ်းတၢမ်းၵၼ်ၶဝ်ႈမႃးထႅင်ႈ တၢင်းလႅင်း ယူႇထုပ်ႉ ပႃႇၸိဝပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉ PANKAO ၶႃႈ။ ပီႈၼွင်ႉႁဝ်းၶႃႈ ၵၼ်တေႃႇတေႃႇ ယႂ်ႇယႂ်ႇၼမ်ၼမ်ၼေႃႈ။ ယဝ်ႉၵေႃႈ ပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းဢေႃႈ မိူင်းပူႇ မိူင်းပဵင်း မိူင်းၵူဝ်း မိူင်းလဵၼ်းၶႃႈ ပူႇၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၵႃႇထႃႇတူဝ်တႅမ်ႈတႄႉတႄႉ တူဝ်ၵျုၵ်ႉတူဝ်မုၼ်း သြႃႇသမႃးတႄႉတႄႉ ၵျုၵ်ႉမုၼ်းပဝ်ႇ ၵႃႇထႃႇသၢင်ႈၸႂ် ၽိတ်ႈပၢင်းမိုဝ်းဝႆႈပၼ် ႁႂ်ႈလႆႈၼပ်ႉယမ် ပူႇၸေႃႇၵူဝ်းၵႂၢႆႇလႆႈ တီႈလဵဝ်ၵူၺ်းၶႃႈ တၢင်းလၢၼ်ႉသွင် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင် ယူႇတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၼ်းၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၶႃႈဢေႃႈ။ ၵိဝ်ႇပႃႇ ဝၢၼ်ႈလူင် ဝၢၼ်ႈလဵၼ်းၵေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်း ပလုင်ပရသိတ်ႉ ပရသိတ်ႉၵူမ်ႈလွႆ တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉ ၵမ်းလဵဝ်ဢေႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ တၢင်းဝဵင်းၵဵင်းသႅၼ် တၢင်းသၢမ်ၸဵင်ႇၶမ်း မႃးၼႂ်းဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပူႇၸေႃႇလႆႈတီႈၼၼ်ႈၶႃႈ။ ပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပူႇၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တႄႉတႄႉလႆႈ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်ၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပေႃးတေႃးထေႃး တီႈသီႇယႅၵ်ႈလဵၼ်ႇႁႃႈ တၢင်းၽႄသီႇ တၢင်းလဵၼ်ႇႁႃႈ ယူႇၽၢႆႇၶႂႃမိုဝ်းႁဝ်းၶႃႈ ၸိုဝ်ႈဝႃႈ လဵၼ်ႇႁႃႈၸၵ်းသၢၼ် ပူႇၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ တၢင်းဝဵင်းၶျႆး ႁိမ်းႁွမ်းဝဵင်းၶျႆးၵေႃႈ ၵႂႃႇတီႈဝဵင်းၶျႆး တီႈဝၢၼ်ႈတႆးတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝိလႆ တီႈပိူၼ်ႈၵႅတ်ႇၶူဝ်းလဵင် ယဵပ်ႉၶူဝ်းလဵင် ပူႇၸေႃႇတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ် ပေႃးၵႂႃႇၺႃးၼႃႈသိမ်း ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပီႈၼွင်ႉႁဝ်းၶႃႈ။ ၸိူဝ်းၸႃႉတေသိုဝ်ႉလူတ်ႉလႃးၵႃးၶီႇၵၼ်ၶႃႈဢေႃႈၼေႃႈ။ မီးဝၼ်းၵျႃႇသပတေး ဝၼ်းၽတ်းတီႈ 5 ဝၼ်းၸၼေႇ ဝၼ်းသဝ်တီႈ 7 တၼင်းၼူၺ်ႇ ဝၼ်းတိတ်ႉတီႈ 8 ပဵၼ်ဝၼ်းႁူဝ်ၶဝ်ႈပႃး ၵျႃႇသပတေး ဝၼ်းၽတ်းတီႈ 12 ၸၼေႇ ဝၼ်းသဝ်တီႈ 14 တၼင်းၼူၺ်ႇ ဝၼ်းတိတ်ႉတီႈ 15 ပဵၼ်ဝၼ်းႁူဝ်ၶဝ်ႈ တၼင်းလႃႇ ဝၼ်းၸၼ်တီႈ 16။ ၸႃႉၸိူဝ်းၼႆႉလႆႈလီၶႃႈ ၸိူဝ်းၸႃႉတေသိုဝ်ႉလူတ်ႉလႃးၵႃးၶီႇၶႃႈ ၸိူဝ်းၸႃႉတေ ပိူၼ်ႈႁွင်ႉဝႃႈ လူင်းၼႃႈၵၢၼ်မႂ်ႇၼေႃႈ တေၵႂႃႇႁဵတ်းႁႅၵ်ႈၼႃႈၵၢၼ်တီႈမႂ်ႇ ၵျႃႇသပတေး ဝၼ်းၽတ်းတီႈ 10 ၵၼ်တေႃႇတေႃႇ ၵျႃႇသပတေး ဝၼ်းၽတ်းတီႈ 5 ဝၼ်းမိူဝ်ႈၽုၵ်ႈၶႃႈ ၸၼေႇ ဝၼ်းသဝ်တီႈ 7 တၼင်းၼူၺ်ႇ ဝၼ်းတိတ်ႉတီႈ 8 ဢၢင်ႇၵႃႇ ဝၼ်းၵၢၼ်းတီႈ 10 ဝၼ်းၸၼေႇ ဝၼ်းသဝ်တီႈ 14 တၼင်းၼူၺ်ႇ ဝၼ်းတိတ်ႉတီႈ 15 တၼင်းလႃႇ ဝၼ်းၸၼ်တီႈ 16 ဢၢင်ႇၵႃႇ ဝၼ်းၵၢၼ်းတီႈ 17 ၼႂ်းလိူၼ် 10 မူၼ်း လႆႈလီၶႃႈ။ လီငိူင်ႉဝႄႈ လွင်ႈၶၢႆႉတီႈယူႇတီႈၵိၼ်လႄႈ ၵႂႃႇလူင်းၼႃႈၵၢၼ်မႂ်ႇၼႆႉ ငိူင်ႉဝႄႈဝၼ်း ၵျႃႇသပတေး ဝၼ်းၽတ်းတီႈ 12 ၼၼ်ႉ မၼ်းပဵၼ်ဝၼ်းၽီၵိၼ်ၵူၼ်း ၵူၼ်းလႄႈၵူၼ်းၼင်ႇၵၼ် ဢမ်ႇလီတေၸႃႉႁပ်ႉလုၵ်ႈၵိၼ်ၸၢင်ႈ ဢမ်ႇလီတေၸႃႉၵႂႃႇပဵၼ်လုၵ်ႈၵိၼ်ၸၢင်ႈပိူၼ်ႈ ဢမ်ႇလီတေၸႃႉ ႁႂ်ႈပီႈလႄႈၼွင်ႉ ၼွင်ႉလႄႈပီႈ သုတ်ႉၶၢႆႉမႃးယူႇတီႈႁိူၼ်းတီႈလဵဝ် တီႈဝဵင်းတီႈၼႃႈၵၢၼ်လဵဝ်ၵၼ် လီငိူင်ႉဝႄႈၼေႃႈ ဝၼ်းၽီၵိၼ်ၵူၼ်း ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ၵၢၼ်သိုဝ်ႉလူတ်ႉလႃးၵႃးၶီႇၵေႃႈ ငိူင်ႉဝႄႈဝၼ်းပႅတ်ႇ ဝၼ်းဢၢင်ႇၵႃႇ ၸႃႉၸိူဝ်းၼႆႉ လီငိူင်ႉဝႄႈၼႃႇ။ ၵူၺ်းၼႃႇဝႃႈ ဝၼ်းႁူဝ်ၶဝ်ႈ တေမီးတၼင်းၼူၺ်ႇ ဝၼ်းတိတ်ႉတီႈ 8 လႄႈ တၼင်းၼူၺ်ႇ ဝၼ်းတိတ်ႉတီႈ 15 သွင်လုၵ်ႈဝၼ်းၼႆႉ ပဵၼ်ဝၼ်းႁူဝ်ၶဝ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းႁူၺ်ႈၶႆႉသၼ်ၵွင် တေလႆႈတွင်ႈထၢမ်ၵၼ်မႃးၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႈၸေႃႇၵူႈၵၢႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး လႆႈတီႈသႅင်ႇၼၢင်းသၢင်လုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၶႂၢၵ်ႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်း PT ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး တၢင်းဝၢၼ်ႈလၵ်ႉထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး ပုၵ်ႈၸေႃႇတီႈၼွင်ႉယိင်းသၢဝ်ၶမ်းၽူင်း ဢမ်ႇၼၼ် တေမိူဝ်းတီႈဝၢၼ်ႈမွၵ်ႇၸမ်ပေႇ တီႈႁိူၼ်းသၢဝ်ၼွင်ႉယိင်းသၢဝ်ၶမ်းၽူင်း တီႈႁိူၼ်းသူၼ်ပိူၼ်ႈၼၼ်ႉၶႃႈ မႄႈပႃႈယုၼ်ႉ ပေႃႈပူႇမိူင်းသုၵ်း ဢမ်ႇၼၼ် တေတွင်ႈထၢမ်တီႈႁိူၼ်းမႄႈထဝ်ႈယုင်ႇ တီႈဝၢၼ်ႈမွၵ်ႇၸမ်ပေႇၵေႃႈလႆႈ။ ယဝ်ႉၵေႃႈ ၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ ပုၵ်ႈၸေႃႇၵူႈၵၢႆႇလႆႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႈၵေႃႇ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ၼႂ်းဝဵင်းၶုၼ်ယူမ်းဢေႃႈ ယူႇတီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း တေဢဝ်ၽႆးၸပ်းတဵၼ်းတႆႈလႆႈ ယွၼ်ႉၽိတ်ႈမွၵ်ႇလၢတ်ႈထႅင်ႈပၢတ်ႈၼိုင်ႈၶႃႈ။ ၵျႃႇသပတေး ဝၼ်းၽတ်း တီႈ 5 လိူၼ် 10 မႂ်ႇၶိုၼ်ႈ 3 ၶမ်ႈ 3 ၶမ်ႈ သုၵ်ႈမိုဝ်းပႂ်ႉၵိၼ် ဢမ်ႇတူၵ်းတၢင်းယၢပ်ႇၵိၼ်း။ ၸၼေႇ ဝၼ်းသဝ် တီႈ 7 လိူၼ် 10 မႂ်ႇၶိုၼ်ႈ 5 ၶမ်ႈ၊ တၼင်းၼူၺ်ႇ ဝၼ်းတိတ်ႉ တီႈ 8 ဝၼ်းႁူဝ်ၶဝ်ႈ ပဵၼ်လိူၼ် 10 မႂ်ႇၶိုၼ်ႈ 6 ၶမ်ႈ ၶီႇႁိူဝ်းၶမ်းၵႂႃႇၵႃႉ ပဵၼ်ဝၼ်းလီဝၼ်းၵျႃႉ။ ဝၼ်းဢင်းၵႃႇ ဝၼ်းၵၢၼ်း တီႈ 10 လိူၼ် 10 မႂ်ႇၶိုၼ်ႈ 8 ၶမ်ႈ ဝၼ်းသိၼ်ဝၼ်းၽြႃး။ ၵျႃႇသပတေး ဝၼ်းၽတ်း တီႈ 12 လိူၼ် 10 မႂ်ႇၶိုၼ်ႈ 10 ၶမ်ႈ၊ ၸၼေႇ ဝၼ်းသဝ် တီႈ 14 လိူၼ် 10 မႂ်ႇၶိုၼ်ႈ 12 ၶမ်ႈ၊ တၼင်းၼူၺ်ႇ ဝၼ်းတိတ်ႉ တီႈ 15 ပဵၼ်ဝၼ်းႁူဝ်ၶဝ်ႈ လိူၼ် 10 မႂ်ႇၶိုၼ်ႈ 13 ၶမ်ႈ ပေႉၵူႈၸဵင်ႇၼႃႈမိူင်း။ တၼင်းလႃႇ ဝၼ်းၸၼ် တီႈ 16 ပဵၼ်ဝၼ်းႁူဝ်ဢွၵ်ႇ ပဵၼ်ဝၼ်းၽိတ်ႈ လိူၼ် 10 မႂ်ႇၶိုၼ်ႈ 14 ၶမ်ႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉ တေဢမ်ႇလီၵၢတ်ႇလီၵျႃႇ ၽူႈလႂ်ၸဝ်ႈလႂ်ပႃး လႂ်ၵေႃႉလႂ်ၵူၼ်းလႂ် ၼႃႈၵၢၼ်ၼႃႈႁိူၼ်းလႂ် လေႃးၵီႇယ လေႃးၵုတ်ႉတရ တေလီတေၵျႃႉ လိူၼ် 10 မူၼ်း လိူၼ် 10 မူၼ်းၼႂ်းဝႃႇ 1 ပီမီးၼိုင်ႈပွၵ်ႈ လၢဝ်ဝီးတဵင်ႈ လၢဝ်ၵူႈႁူၺ်ႇႁူၺ်ႇ ၼႂ်းၸဵတ်းလုၵ်ႈဝၼ်း ပႅတ်ႇယႃႇႁု တေမႃးၸူႉတုမ်ပွင်လေႃးၵၼ်သေလႄႈ ႁႂ်ႈႁဝ်းၶႃႈလႆႈယွၼ်းသူးတွင်းတိူင်ႇတူဝ် ၽႂ်ၸႂ်မၼ်း ၼင်ႇႁိုဝ်တေလႆႈႁူပ်ႉထူပ်းတိူင်ႇ တၢင်းႁိူဝ်ႈႁိူင်းပိူင်းသႂ် တၢင်းၶိုၼ်ႈယႂ်ႇမၢၵ်ႈမီး ဢၼ်ဝႃႈၼၼ်ႉ လွင်ႈၵိၼ်လွင်ႈယမ်ႉ လွင်ႈၼုင်ႈလွင်ႈဝႆ လွင်ႈၵႂႃႇလွင်ႈပႆ တၢင်းပဵၼ်ယူႇၶွင်ႁဝ်း ပဵၼ်ယူႇၼႂ်းမိူင်းၶူင်းၵၢင်မိူဝ်ႈလဵဝ်ၼႆႉ တေလႆႈလီသေဢွၼ်တွၼ်းသေၵဝ်ႇ သူးတွင်းတိူင်ႇၶႃႈ။ ယဝ်ႉၵေႃႈ ပၢႆပေႃးလိူၼ်မူၼ်းၼၼ်ႉ ယႃႇပေလိုမ်းၶႃႈ။ ႁဝ်းယူႇၸမ်ၼမ်ႉတဵင်း ႁဝ်းယူႇၸမ်ၼမ်ႉၶူင်း ႁဝ်းယူႇၸမ်ၼမ်ႉမႄႈ တီႈဢမ်ႇမီးၽေးၶဵၼ်ဢၼ်တရၢႆႇ ၼမ်ႉမူတ်းၼမ်ႉသႂ်ၼၼ်ႉ ႁႂ်ႈဢၢပ်ႇၼႂ်းၶိုၼ်းလိူၼ်မူၼ်း ပိူၼ်ႈႁွင်ႉဝႃႈ ဢၢပ်ႇၼမ်ႉမႄႈ ဢၢပ်ႇၼမ်ႉမႄႈၶွင်ပီ ပီႈၼွင်ႉႁဝ်းၶႃႈ။ ၸိူဝ်းၸၢမ်းမီးၼႆၵေႃႈ ဢဝ်ၼမ်ႉၼႆႉ သႂ်ႇၼမ်ႉပုင်းၼမ်ႉၶွင် ယဝ်ႉၵေႃႈ ဢဝ်မႃးဝႆႉတီႈၸၢၼ်းႁိူၼ်း ႁႂ်ႈလိူၼ်ၼၼ်ႉ ထွင်ႇၺႃးၼမ်ႉၼႂ်းၶွင်ၼႂ်းပုင်းႁဝ်းၼၼ်ႉသေလႄႈ ဢဝ်မႃးဢၢပ်ႇ ၼႂ်းၺႃးၼႂ်းလိူၼ်မူၼ်း ပိူၼ်ႈႁွင်ႉဝႃႈ ဢၢပ်ႇသႅင်လိူၼ် ပီႈၼွင်ႉႁဝ်းၶႃႈ။ မၼ်းပဵၼ်ၼင်ႇၼႆၶႃႈ ၶိူဝ်းတႆးႁဝ်း ပိူၼ်ႈလႄႇၵၼ် ၼႂ်းလိူၼ် 10 ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တၢင်းဝဵင်းလမ်းပၢင်းၶႃႈ ပုၵ်ႈၸေႃႇၵူဝ်းၵႆႇ ၼႂ်းဝဵင်း တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇၵၼ် ၼႃႈႁူင်းႁဵၼ်းႁူင်းလိၵ်ႈ ဝၢၼ်ႈမေႃႈ ဢိူင်ႇပူင်ယၢင်ၶူၵ်ႉၼၼ်ႉၶႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီႇ ရယွင်း ၵႂႃႇတီႈၼူၼ်းထပူႇရီႇၶႃႈ တီႈသႅင်ႇၸၢႆးဢူဝ်ႇ ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်ႇ ၽၢႆႇလဵဝ်တင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ယွၼ်းလွမ်မုၼ်တူၼ်ၸႂ် ပီႈၼွင်ႉလမ်းပၢင်း ပီႈၼွင်ႉလမ်းပုၼ်းၶႃႈ ပီႈၼွင်ႉတၢင်းလွႆသၵဵတ်ႇ ပီႈၼွင်ႉမႄႈၵႃႉၶႃႈ ယွၼ်းၵႂၢမ်းၸၢႆးငဝ်းလိူၼ်မႃးထႅင်ႈၼေႃႈ။ ၵမ်းမႃးႁူပ်ႉထူပ်းၺႃးၵၼ်ထႅင်ႈ သျႄးပၼ်ၼမ်ၼမ်ၶႃႈ ၼဵၵ်းတီႈတိတ်းတၢမ်းၸွမ်းၵၼ်ၼမ်ၼမ်ၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် 062 649 9249။ ၼွင်ႉၼွင်ႉ ၼွင်ႉၼွင်ႉ ဢွၼ်ႇပီႈႁၵ်ႉဢိူၺ်း မိူဝ်ႈၽဝ်ႇတီႈလႂ်ၵေႃႈ ၼွင်ႉယိၼ်းၵႂၢမ်းသင်ႇသွၼ် ပႆၵူၼ်းတိုဝ်းယႃႇၼႅတ်ႈၶိတ်းႁၢင်ႈ ပႆၵူၼ်းတၢင်းယႃႇၼႅတ်ႈၶိတ်းၵူၼ်း ဝူၼ်ႉတူၺ်းလိုၵ်ႉလိုၵ်ႉပၼ် ၵႂၢမ်းၵူႈမၢၼ်ႇပၢၼ်ၼႆႉ ၼွင်ႉၼၢင်းတႆးဢိူၺ်း ယႃႇပေဝူၼ်ႉၽိတ်းၵူၼ်း ၶိူဝ်းၵူၼ်းမိူင်းၵၢင်ၼႆႉ လိၼ်ဢိုၼ်ႇထၢၼ်ႇလႂ်ၵေႃႈ မၼ်းႁိုဝ်ႁၢႆမူတ်း ၵူၼ်းတေႃႇၵူၼ်းဢိုၼ်ၵၼ် ၶႄႉတၢင်းမူတ်း မိူဝ်ႈပႆႇပဵၼ်ၼႆ ၼွင်ႉၼၢင်းဢိူၺ်း ဝူၼ်ႉတူၺ်းၸိူဝ်းၵိူဝ်းသေ ယႃႇပေႁူမ်ႈၶိူဝ်းပိူၼ်ႈ လီလွမ်ဝူၼ်ႉၶိုၼ်းဢိူဝ်ႈ တူၵ်းသွၵ်ႈလႄႈ ဢမ်ႇၶႂ်ႈမွင်းႁၢင်ႈ ပၢင်တၢႆလႄႈ ဢမ်ႇၶႂ်ႈမွင်းၼွင်ႇ လိုၵ်ႉလိုၵ်ႉၵွၼ်ႇ ၼွင်ႉယႃႇဝႃႈဢမ်ႇမီး ပေႃးဝၼ်းၼိုင်ႈၼႆ သူတေလႆႈတူၺ်းၵႂႃႇ ၶိူဝ်းတႆးလူင်ၼႆႉ သူတေဝႆႈၼႃႈပဵၼ် ၼၢင်းၵႂႃႇလူလွမ်တူၺ်း ငိုၼ်းလႄႈၶမ်း ပိူၼ်ႈၼမ်ၼၢင်းၸွမ်းမိူဝ်းၵႂႃႇ မၼ်းဢမ်ႇႁိုင်သင် ၶွပ်ႈဝၼ်းၼိုင်ႈ ယွႆႈယမ်တူၵ်းၼမ်ႉတႃ ယႃႇပေႁူမ်ႈၶိူဝ်းပိူၼ်ႈ လီလွမ်ဝူၼ်ႉၶိုၼ်းဢိူဝ်ႈ။ ပႆပူၼ်ႉတိုဝ်း ယႃႇလႅတ်းၶိတ်းႁၢင်ႈ၊ ပႆပူၼ်ႉတၢင်း ယႃႇလႅတ်းၶိတ်းၵူၼ်း၊ ဝူၼ်ႉတူၺ်းလိုၵ်ႉလိုၵ်ႉၵွၼ်ႇ ၵႂၢမ်းပူႇမွၼ်ႇပၢၼ်ၼၢႆး ၼွင်ႉၼၢင်းၸႂ်ဢိူၺ်း ယႃႇပေဝူၼ်ႉၽိတ်းၵူၼ်း။ ၶိူဝ်းၵူၼ်းမိူင်းၵၢင်ၼႆႉ လိၼ်ဢိုၼ်ႇထၢၼ်ႇလႂ်ၵေႃႈ မၼ်းႁိုဝ်ႁၢႆမူတ်း ၵူၼ်းတေႃႇၵူၼ်းဢိုၼ်ၵၼ် ၶႄႉသၢင်ႈမူတ်းဢိူဝ်ႈ။ မိူဝ်ႈပႆႇပဵၼ်ၼႆ ၼွင်ႉၼၢင်းဢိူၺ်း ဝူၼ်ႉတူၺ်းၸိူဝ်းၶိူဝ်းသေ ယႃႇပေႁူမ်ႈၶိူဝ်းပိူၼ်ႈ လီလွမ်ဝူၼ်ႉၶိုၼ်းဢိူဝ်ႈ။ ၼူၵ်ႉၸွၵ်ႇလႄႈ ဢမ်ႇၶႂ်ႈမွင်းႁၢင်ႈ၊ ပၢင်တၢႆးလႄႈ ဢမ်ႇၶႂ်ႈမွင်းၼွၵ်ႈ၊ ဝူၼ်ႉတူၺ်းလိုၵ်ႉလိုၵ်ႉၵွၼ်ႇ ၼွင်ႉယႃႇဝႃႈဢမ်ႇမီး ပေႃးဝၼ်းၼိုင်ႈၼႆ သူတေလႆႈတူၺ်းၵႂႃႇ။ ၶိူဝ်းတႆးလူင်ၼႆႉ သူတေဝႆႈၼႃႈပဵၼ် ၼၢင်းၵႂႃႇလူလွမ်တူၺ်း ငိုၼ်းလႄႈၶမ်း ပိူၼ်ႈၼမ်ၼၢင်းၸွမ်းမိူဝ်းၵႂႃႇ မၼ်းဢမ်ႇႁိုင်သင် ၶွပ်ႈဝၼ်းၼိုင်ႈ ယွႆႈယမ်တူၵ်းၼမ်ႉတႃ ယႃႇပေႁူမ်ႈၶိူဝ်းပိူၼ်ႈ လီလွမ်ဝူၼ်ႉၶိုၼ်းဢိူဝ်ႈ။ ၸူမ်းတႄႉတႄႉၶႃႈ ၸၢႆးငဝ်းလိူၼ်ၶႃႈ ၸႃႇတိတၢင်းၼမ်ႉလၼ်ႈလိူဝ် ယူႇလႅၼ်လိၼ်ပွတ်းႁွင်ႇၼႆႉ ၸပ်းၵၼ်တင်းမိူင်းၶႄႇ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉတေၵႂႃႇပုၵ်ႉၸေႃႇၵၼ် တီႈၵျွင်းဝတ်ႉၽြႃးသိင် မိူဝ်ႈၽုၵ်ႈၶႃႈ လႆႈလီၼႃႇၶႃႈ။ ပီႈၼွင်ႉႁဝ်းၶႃႈ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ၵဵဝ်ႇၸႃးၵႂႃႇ ၽႂ်မႃးၽႂ်ၵႂႃႇ ၼႅတ်ႈမႃးၼႅတ်ႈ ၵူတ်းဢိမ်ႇၵိုၼ်းၵႂႃႇယဝ်ႉ တၵ်းတေဢမ်ႇလႆႈတူၵ်းလႃႈတူၵ်းလိုၼ်း တိုၼ်းတေလႆႈပုၵ်ႉၸေႃႇၵူဝ်းၵွႆႇ တဵၼ်းၵႃႇထႃႇ တူဝ်တႅမ်ႈတႄႉတႄႉ တူဝ်ၵျုၵ်ႉတူဝ်မုၼ်း သြႃႇသမႃးတႄႉတႄႉၵေႃႈ ၵႂႃႇတီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်းပႃႇလႅတ်ႇ တၢင်းတူၵ်းၵူဝ်ပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇ ယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ မိူင်းတႆးဢေႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢၼ် ၼႃးမူၵ်ႉ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ မႃးၼႂ်းဝဵင်းလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉ ဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်ၶႃႈ။ တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ မိူင်းတႆးပွတ်းႁွင်ႇ ပုၵ်ႉၸေႃႇလႆႈတီႈတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ ၵဵင်းတွင်း ၵႃလိ ၵူႈၼိင်း ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈ ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ ၼႂ်းတၢင်းမိူင်းတႆးၼေႃႈ ပုၵ်ႉၸေႃႇၶွင်တႄႉတႄႉၶႃႈ။ မိူဝ်ႈၽုၵ်ႈပဵၼ်ၵျႃႇသပတေး ဝၼ်းၽတ်း တီႈ 5 ၼႂ်းလိူၼ်ႁူဝ်တီႈ 9 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းၺႃး လိူၼ် 10 မႂ်ႇၶိုၼ်ႈ 3 ၶမ်ႈ 3 ၶမ်ႈ သုၵ်ႈမိုဝ်းပႂ်ႉၵိၼ် ဢမ်ႇတူၵ်းတၢင်းယၢပ်ႇၵိၼ်း ပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်းၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1386 ၶု မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇ။ ၵေႃႉၵိူတ်ႇပီၼၵႃးငူးယႂ်ႇ ၸေႇတီႇထၢၼ်ႈမျၢတ်ႈ ပီပိုင်ႈပီဢိင် ယူႇတီႈၵျွင်းဝတ်ႉၽြႃးသိင် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ တီႈႁဝ်းၶႃႈၵႂႃႇပုၵ်ႉၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉၵၼ် ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ပုၵ်ႉၸေႃႇတီႈမႄႈပႃႈဝၼ်းၼႃးဢေႃႈ။ မိူဝ်ႈၽုၵ်ႈၼၼ်ႉ တၢင်းတီႈဢမ်ႇလီ တူၵ်းယူႇၼႂ်းပႃႇထိူၼ်ႇ ဢမ်ႇလီတႄႇၸႃႉ ၶဝ်ႈပႃႇထိူၼ်ႇ တႅပ်းမႆႉယိုဝ်းသတ်းယိုဝ်းသိူဝ်လႄႈ မိူဝ်ႈၽုၵ်ႈပဵၼ်ဝၼ်းၵဝ်ႈၵွင် ပႃးဢမင်ႇၵလႃႇ မႃႇသႃႇပၢင်သွမ်း ၽင်ၽီၽဝ်ၽီ ၶိူဝ်းတႆးပိူၼ်ႈ ဢမ်ႇလီႁဵတ်းလႃးလႃး ပေႃးၺႃးဝၼ်းၵဝ်ႈၵွင် ယဝ်ႉၵေႃႈ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႇၸေး ဢမ်ႇလီၵႂႃႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ မၼ်းမူၺ်ႉလွင်ႈႁိူၼ်း ဢမ်ႇလီတႄႇၸႃႉ ပုၵ်းႁိူၼ်းမႂ်ႇ ဢမ်ႇလီၶၢႆႉႁိူၼ်းပဵၼ်လင် ၶႂၼ်ၽႂ်ပၢႆႈ ႁွင်ႉၶႂၼ် ၶႂၼ်ဢမ်ႇမႃး။ ႁူဝ်း မိူဝ်ႈၽုၵ်ႈပဵၼ်ဝၼ်းၽီၵိၼ်ၵႆႇ ဢမ်ႇလီတေၸႃႉသိုဝ်ႉ ၵႆၶႆႇ ၵႆၶၼ် ၵႆတေႃႇ ၸႃႉၸိူဝ်းၼႆႉ လီငိူင်ႉဝႄႈၶႃႈ။ ၵႅတ်ႇၼဵပ်ႉတိၼ်ၼဵပ်ႉမိုဝ်း ဢမ်ႇပႆႇပဵၼ်ပုၼ်ႈၽွၼ်းလီ။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈႁူပ်ႉထူပ်း မိူဝ်ႈၽုၵ်ႈၵေႃႈ တင်းပူၵ်းတင်းသိပ်း ႁဵတ်းၵႂႃႇၶႅမ်ႉလီၼႃႇ။ ပဵၼ်ဝၼ်းၵဝ်ႈၵွင် တီႈပဵၼ်မင်ႇၵလႃႇ တႃႇတီႈတေထပ်းထႅင်ႈၵွင်သႂ်ႇပၼ်ႁဝ်း ႁဝ်းတေလႆႈလီမၢၵ်ႈမီး လီသေဢွၼ်တွၼ်းသေၵဝ်ႇ သၢမ်ၶမ်ႈသုၵ်ႈ မိူဝ်းပႂ်ႉၵိၼ် ဢမ်ႇတူၵ်းတၢင်းယၢပ်ႇၵိၼ်း လႆႈလီဢေႃႈ။ ၽြႃးတီႈသႅင်တၢင်းႁိူင်း ပိုင်ႈသႂ်ႇၵေႃႈ ၶိတ်းတူၵ်းသႂ်ႇၼင်ႇပၢတ်ႇ 6 6 ပၼ်ႇၶိုၼ်ႈ ၶိင်ႇၼႃႇလီႇ ၵွင်းမွင်းယၢမ်းမျၢတ်ႈ ၶိတ်းတူၵ်းသႂ်ႇၼင်ႇပၢတ်ႇ 13 ၸိုဝ်ႈဝႃႈ ၽူႈမီးပလေႃးယၢမ်း။ ယၢမ်းပဵၼ်မင်ႇၵလႃႇ တႃႇယႃႉဝဵၵ်ႈ ၸွမ်းထူမ်ၼႃးလိၼ် ၸႃႉၸိူဝ်းၼႆႉ ယႃႉၼႃးလိၼ် ၶၢႆတီႈလိၼ် သိုဝ်ႉတီႈလိၼ် ၶႅမ်ႉလီၼႃႇ။ လွင်ႈၽုၵ်ႇသွမ်ႈ ဢဝ်ၵိင်ႇဢဝ်ၵၢၼ် လႆႈလီထူၼ်ႈၶႃႈ။ တႆႈတဵၼ်းႁွမ် ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး 16 လႅမ်ႈ ၸမ်တေပၢတ်ႇထူၺ်ႈ ၵဵပ်းလုၵ်ႈၵဵပ်းႁူၺ်ႇ တႆႈထႅင်ႈ 16 လႅမ်ႈ ပဵၼ်ဝၼ်းမႁႃႇသလေႃးၵ ၵၢႆႇၶူဝ်ၶဝ်ႈထဵင်ထႅင်ႈ ပဵၼ်ဝၼ်းဢႃႇၼႃႇယႂ်ႇၶႃႈ။ ၼင်ႇႁိုဝ် ဢႃႇၼႃႇၵၢၼ် ဢုပ်ႉပိူင်ႇတၢင်းပဵၼ်ယူႇ ဢုပ်ႉပိူင်ႇတူဝ်ၸဝ်ႈၵဝ်ႇ ၼႃႈႁိူၼ်းၼႃႈၵၢၼ် ၼႃႈဝၢၼ်ႈၼႃႈမိူင်း တေႁိူဝ်ႈႁိူင်းပိုင်ႈသႂ်ၵႂႃႇၼႃႈ။ တႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် သုတ်းတွင်ႉတိူင်ႇ ဝၼ်းမိူဝ်ႈၽုၵ်ႈၼႆႉ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ ႁဝ်းပဵၼ်ၽူဝ် ႁဝ်းပဵၼ်မေး ၽႂ်လႂ်ပဵၼ်ၽူႈဢွၼ်ႁူဝ်ထူဝ်းတၢင်းၼႃႈႁိူၼ်းတႃယေး ၼင်ႇႁိုဝ်တေဢွၼ်ႁူဝ်ထူဝ်းတၢင်းၼႃႈႁိူၼ်း တေၶိုၼ်ႈယႂ်ႇႁိူဝ်ႈႁိူင်းပိုင်ႈသႂ် လီသေဢွၼ်တွၼ်းသေၵဝ်ႇ သုတ်းတွင်ႉတိူင်ႇၶႃႈ ဝၼ်းမိူဝ်ႈၽုၵ်ႈၼႆႉၼေႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇၵေႃႈ လႆႈလီၶႃႈ။ သၢႆႇၶူၼ်ႁူဝ်ၵႅတ်း ၶူၼ်ႁူဝ်ထႃႈ ၶူၼ်ႁူဝ်ငွၵ်း ၶူၼ်ႁူဝ်ၵေႃႈ လႆႈလီဢေႃႈ။ ၶိင်ႇၼႃႇလီႇ ၵွင်းမွင်းယၢမ်းတႃႇ တီႈတေတေႃႉငိုၼ်းၶမ်း ပိတ်ႉၸေး ၶဝ်ႈႁိူၼ်းၶဝ်ႈယေး 9 ၼၢႆႇ 9 မူင်းၵၢင်ၼႂ် တေႃႇထိုင် 10 မူင်းၶႂၢႆး၊ ၵၢင်ဝၼ်းတဵင်ႈ 12 ၼၢႆႇ တေႃႇပေႃးထိုင် ဝၢႆးမူင်းၶႂၢႆး လႆႈသွင်ၶိင်ႇၶႃႈ မိူဝ်ႈၽုၵ်ႈၼႆႉၼေႃႈ။ ပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်းၶႃႈ။ ပၢႆဢမ်ႇပေႃးၸိူဝ်းၸႃႉ လႆႈတွင်ႈထၢမ် ၼႂ်းလႃႇဝီႇတိူင်း ပိူၼ်ႈလူႇႁၢင်ႈလၢႆလၢႆ ပိူၼ်ႈဢဝ်တီႈလႂ်မႃး ပေႃႈၸေးလေး ၵွပ်ႈႁႅင်းပိူၼ်ႈ ထိုင်လႆႈမီး တေမႃးသပ်းလႅင်းၼႄပၼ်ထႅင်ႈ။ ပၢႆဢမ်ႇပေႃးၸိူဝ်းၸႃႉဝႃႈ ပေႃႈၸေးလေး ၸဝ်ႈတီႈ သဝ်လဵဝ် ပိူၼ်ႈႁႂ်ႈ ႁႂ်ႈတႆႈတဵၼ်းႁွမ် ၸဝ်ႈၶုၼ်သိၵျႃး ၵဝ်ႈလႅမ်ႈ၊ သီႇသဝ်တႆႈ ႁႃႈလႅမ်ႈ ၵွပ်ႈႁႅင်း တေမႃးသပ်းလႅင်းၼႄပၼ်ၶႃႈ။ ၸွမ်းတိတ်းတၢမ်း ၸွမ်းသျႄးပၼ် ၵူႈမိူဝ်ႈၵူႈဝၼ်း ထွမ်ႇတႄႇငဝ်ႈ တေႃႇထိုင်ပၢႆၶႃႈ။ မီးတင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇ ဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈႁဝ်း ပေႃႈၸေးလေးပၢၼ်ၶဝ် ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ။ တေႃႈၼႆႉၵႂႃႇၼႃႈ ၸဵဝ်းလႆႈႁူပ်ႉထူပ်းတၢင်းယူႇလီ ၸဵဝ်းလႆႈႁူပ်ႉထူပ်းတၢင်းမၢၵ်ႈမီး လႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ ၶေႃႈယွၼ်းသူးတွင်း တိူင်ႇသၼ်ႇတႃႉၵၢင်ၸႂ် ဢလူဝ်ႇပၢတ်ႈထၼႃႇ ၶွင်ၽႂ်မၼ်းၼၼ်ႉၵေႃႈ ၸဵဝ်းလႆႈႁူပ်ႉထူပ်းထိုၵ်ႇၺႃးသေလႄႈ ၵျိူဝ်းၸႃး လွင်ႈလႂ်သၼ်ႇတႃႉၵၢင်ၸႂ် ဢလူဝ်ႇပၢတ်ႈထၼႃႇ ၶွင်ၽႂ်မၼ်းၼၼ်ႉ ႁႂ်ႈလႆႈၸႂ်ႉ ႁႂ်ႈလႆႈၸၢမ်း ႁႂ်ႈလႆႈႁပ်ႉၶၢမ်ႇ တႄႇပိတ်ႉၸုပၼ်ႇ တေႃႇပေႃးထိုင်ဢၼႃႇၵၢတ်ႈ ၼမ်းဢုပ်ႇၵႂၢမ်းတၢင်းလၢတ်ႈ သူပ်းမေႃဢႃႇၼႃႇမေႃယုမ်ႉ ၽူဝ်လႄႈမေး မေးလႄႈၽူဝ် ႁၵ်ႉၵၼ်တေႃႇၸူဝ်ႈတေႃႇပၢၼ် မီးလုၵ်ႈလၢၼ် ဝႃႈငၢႆႈထွမ်ႇၵႂၢမ်း ၶိုၼ်ႈယႂ်ႇမၢၵ်ႈမီး ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႉသျႃးမျွၵ်ႉ ထွၵ်ႇသျႃးထွၵ်ႇ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ပီႈၸၢႆး ပီႈၸၢႆးဢိူၺ်း ပီႈၸၢႆးဢိူၺ်း မႂ်းယူႇလႂ် ၸႂ်ၸပ်းၸၢႆး မႂ်းတိုၵ်ႉလႆႈငိၼ်း